မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း လႄႈ တႆးၵေႃႉ ၵူႈၵေႃႉၵူႈၸဝ်ႈၶႃႈ မႂ်ႇသုင်တင်းသဵင်ႈၶႃႈ။ သြႃႇမိူင်းလီ သြႃႇၶူးမိူင်းလီ ဢဝ်တူဝ်ၼပ်ႉဢၼ်ၶႅမ်ႉၶႅမ်ႉ မႃးပၼ် ပေႃႈမႄႈပီႈၼွင်ႉၶဝ်ၶႃႈ။ ႁႄႇလူဝ်ႇၶႃႈ။ ဢေႃႈ မိူဝ်ႈၼႆႉ ပေႃႈထဝ်ႈၵႂႃႇၼွၼ်းၵျွင်းယူႇ ပႆႇမႃးၼႆ မႃးၶႃႈ။ မိူဝ်ႈၼႆႉ တွင်ႈလႆႈတၼ်းဢဝ်ၼႆ မိူဝ်ႈၼႆႉ ဝၼ်းသင်ၼႆ။ ဢေႃႈ ၵမ်းၵွၼ်ႇၶႃႈ ၵမ်း ပေႃးၶႃႈတၼ်း ၶႃႈထူဝ်းႁႃၼႃႇ။ ၶႃႈတေႁဵတ်းၵၢၼ်ၵွၼ်ႇ။ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈ ဢေႃႈၶႃႈ ၵမ်းၶႃႈ ၶႃႈတူၺ်းၵွၼ်ႇ ၵမ်း ပႆႇလႆႈႁဵၼ်း။ ၶႃႈ ၶႃႈ မႂ်ႇသုင်ၶႃႈ။ မီးပိူဝ်ႇမႂ်ႇၶဝ်ႈမႃးလၢႆပိူဝ်ႇၵႄႈလႃႈ။ ၵႂႃႇၼွၼ်းၵျွင်းၵေႃႉလဵဝ်ဢႃႈ ၵႂႃႇၵေႃႉလဵဝ် မီးၵေႃႉလဵဝ် ၼွၼ်းၵေႃႉလဵဝ်။ ပိူၼ်ႈၼမ်ၼႆႉ ပိူၼ်ႈပၼ်ၼွၼ်း ၵႂႃႇၵေႃႉလဵဝ် ၼွၼ်းၵေႃႉလဵဝ် မႃးၵေႃႉလဵဝ် ၵႂႃႇၵေႃႉလဵဝ် မႃးၵေႃႉလဵဝ်ဢႃႈ။ မႂ်ႇသုင်ၶႃႈ မိူဝ်ႈၼႆႉ ဢဝ်တူဝ်ၼပ်ႉ ဢၼ် ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ผู้นำที่มีระเบียบ อุบายแสนแยบยล ၼႃႇ။ อุบายแสนแยบยล ၼႆႉ မၼ်းပဵၼ်ၵူၼ်းဢၼ် ပေႃးပဵၼ်ၵႂၢမ်းတႆးႁဝ်းၵေႃႈ မၼ်းပွင်ႇဝႃႈ ၵူၼ်းဢၼ်မီးပၵ်းပိူင်လီ မီးပၵ်းပိူင်ၶႅမ်ႉ မီးပၵ်းပိူင်တႅတ်ႈၼႅတ်ႈတႅတ်ႈတေႃးလီ ယဝ်ႉၵေႃႈ ပဵၼ်ၽူႈၼမ်းဢၼ်ႁႃငိုၼ်းၵျႃႉ ပဵၼ်ၽူႈၼမ်းႁႃငိုၼ်းလႆႈၼမ် ပဵၼ်ၽူႈၼမ်းဢၼ်ႁဵတ်းၵၢၼ်ယႂ်ႇၵၢၼ်လူင် လႄႈ ႁႃငိုၼ်းလႆႈၼမ် ယဝ်ႉၵေႃႈ ႁႃငိုၼ်းၵေႃႈလႆႈၼမ် ယဝ်ႉၵေႃႈ ပဵၼ်ၵူၼ်းမေႃၵဵပ်းငိုၼ်း မေႃၸူႉငိုၼ်း ငိုၼ်းၶဝ်ၵေႃႈ ပေႃးလႆႈမႃးၵေႃႈ ၶဝ်မီးပၵ်းမီးပိူင်ၶႅမ်ႉၼႃႇ။ ၼႂ်းတူဝ်ၼပ်ႉဢၼ်ပၼ်မိူဝ်ႈၼႆႉ ဢထိပ်ႉပႄႇပွင်ႇဝႃႈၸိူင်ႉၼၼ်ၶႃႈ။ ဢထိပ်ႉပႄႇပွင်ႇဝႃႈ မေႃႁႃငိုၼ်း ယဝ်ႉၵေႃႈ ႁႃငိုၼ်းၵျႃႉ မီးပၵ်းပိူင်ၶႅမ်ႉ မီးပၵ်းပိူင်လီ မီးပၵ်းမီးပိူင် ပၵ်းပိူင်ၶႅမ်ႉ ယဝ်ႉၵေႃႈ မေႃၵဵပ်းၼႃႇ လႆႈမႃးၵေႃႈ ၵဵပ်းလႆႈလီၼႃႇ မေႃၸူႉမေႃၵဵပ်းၼႃႇၶႃႈ။ ပဵၼ်ၵူၼ်းဢၼ်ၵဵပ်းငိုၼ်း မေႃၵဵပ်းငိုၼ်းၼႃႇ ၵဵပ်းငိုၼ်းၵျႃႉ ၵဵပ်းငိုၼ်းၸူႉငိုၼ်းၶႅမ်ႉၵျႃႉ။ မႂ်ႇသုင်ၶႃႈ။ ငိုၼ်း မေႃၵဵပ်းငိုၼ်းၼႃႇ ၵဵပ်းငိုၼ်းၵျႃႉ ၵဵပ်းငိုၼ်းၸူႉငိုၼ်း မၼ်းပဵၼ်တူဝ်ၼပ်ႉ ၽူႈၼမ်း မိူၼ်ၸိူင်ႉၼင်ႇ ႁိူၼ်းလင်ၼိုင်ႈ ပေႃးဝႃႈ ႁဝ်းမီးမေးႁေ မီးလုၵ်ႈႁေ မီးလၢၼ်ႁေ မီးလုၵ်ႈၼွင်ႉႁေၼႆႉ ၵူၼ်းၸၢႆးၵေႃႉလႂ်ယူႇၼႂ်းႁိူၼ်းၵေႃႈ ပဵၼ်ၽူႈၼမ်းၶွပ်ႈ ပဵၼ်ၽူႈၼမ်းၼႃႈႁိူၼ်း ၽူႈၼမ်းၼႃႈႁိူၼ်း။ ပေႃးဝႃႈ ႁိူၼ်းႁဝ်းလင်ၼိုင်ႈၼႆႉ ႁဝ်းဢဝ်ပေႃႈႁဝ်းဝႃႈ ၵူႈမဵဝ်းမဵဝ်း ၼႆၵေႃႈ ပေႃႈႁဝ်းၼႆႉပဵၼ်ၽူႈၼမ်း ၼႂ်းႁိူၼ်းလင်ၼႆႉ။ ပေႃးႁိူၼ်းလင်ၼႆႉ ပေႃႈလပ်ႉလွႆငိုၼ်းလွႆၶမ်းၵႂႃႇဝႃႈ ၵိုတ်းမႄႈၵူၺ်း ၵူႈၵေႃႉၵေႃႈထွမ်ႇၵႂၢမ်းမႄႈ ၵူႈၵေႃႉၵေႃႈယူႇတႂ်ႈဢမ်းၼၢတ်ႈမႄႈ။ မႄႈၼႆႉပဵၼ်ၵူၼ်းမီးပႃႇရမီႇ မီးဢမ်းၼၢတ်ႈလိူဝ်ပိူၼ်ႈၼႃႇ ၼႂ်းႁိူၼ်းလင်ၼၼ်ႉ။ ပေႃးမႄႈလၢတ်ႈသင်ၵေႃႈထွမ်ႇၵႂၢမ်းၵူႈမဵဝ်း ႁဵတ်းၸွမ်းၵူႈမဵဝ်း။ ဢၼ်ၼၼ်ႉၵေႃႈ မႄႈပဵၼ်ၽူႈၼမ်း။ ၽူႈၼမ်းၼႆႉ မၼ်းပွင်ႇဝႃႈ ၼႂ်းႁိူၼ်းႁဝ်းလင်ၼိုင်ႈၵေႃႈ ၵေႃႉတီႈယႂ်ႇတီႈသုတ်း ၵူၼ်းတီႈမီးဢမ်းၼၢတ်ႈပႃႇရမီႇသုင်သုတ်း ပဵၼ်ၽူႈၼမ်း။ ပေႃးပဵၼ်ၵျွင်းလင်ၼိုင်ႈၵေႃႈ မုၼ်ၸဝ်ႈပႃးဢၼ်ဝႃႇတေႃႇယႂ်ႇလႄႈ မီးဢမ်းၼၢတ်ႈယႂ်ႇ ပႃႇရမီႇယႂ်ႇလိူဝ်ပိူၼ်ႈ ဢၼ်ၼၼ်ႉပဵၼ်ၽူႈၼမ်း။ ပေႃးပဵၼ်ႁူင်းႁဵၼ်းၵေႃႈ ၶူးယႂ်ႇၼႃႇ။ ၶူးသွၼ်ၼႆႉၵေႃႈ တေမီးၶူးလဵၵ်ႉ ၶူးယႂ်ႇ။ ပေႃးၶူးလဵၵ်ႉၼႆႉ တေၸၼ်ႉတေတၢၼ်ႇၵၼ်။ မိူၼ်ၸိူင်ႉႁူင်းႁဵၼ်းႁဝ်းၼႆႉ ႁူင်းႁဵၼ်းႁဝ်းၼႆႉ မီးၶူး 10 ပၢႆ။ ၼႂ်းၶူး 10 ပၢႆၼႆႉ ပိူၼ်ႈဝႆႉၶူးယႂ်ႇၵေႃႉ ဝႆႉၽူႈၸတ်းၵၢၼ်ၵေႃႉၼိုင်ႈ ယဝ်ႉၵေႃႈ ၵႅမ်ၽူႈၸတ်းၵၢၼ်ၵေႃႉ။ ၼႂ်းႁူင်းႁဵၼ်းတင်းသဵင်ႈၵေႃႈ ထွမ်ႇၵႂၢမ်းၶူးယႂ်ႇ၊ ၶူးယႂ်ႇလၢတ်ႈသင်ၵေႃႈထွမ်ႇ။ ၽူႈၸတ်းၵၢၼ်ၼေႃႈ ပဵၼ်ၵူၼ်းတႅမ်ႈဝႆႉ မၢႆဝႆႉ ဝၼ်းထီႉၵႃႈၼႆႉ ၶူးယႂ်ႇလၢတ်ႈၸိူင်ႉၼႆ ၽူႈၵွၼ်းႁူင်းႁဵၼ်းလၢတ်ႈၸိူင်ႉၼႆ ၼႆႉ တႅမ်ႈဝႆႉဝၼ်းထီႉ ႁဵတ်းပၢင်ၵုမ်တႅမ်ႈဝႆႉ။ ၽူႈၸတ်းၵၢၼ်လူလွမ်ၼႂ်းႁူင်းႁဵၼ်း ႁႂ်ႈၶႅမ်ႉလႅပ်ႈၵူႈတီႈၵူႈတၢင်း ၼင်ႇႁိုဝ်ႁူင်းႁဵၼ်း လုၵ်ႈဢွၼ်ႇမႃးၵေႃႈ တေဢမ်ႇမီးၽေး၊ မႃးသွၼ်လိၵ်ႈၵေႃႈ တေလႆႈပိင်ႇၺႃႇမိူဝ်း ႁႂ်ႈလွတ်ႈၽေး ႁႂ်ႈမေႃပိင်ႇၺႃႇ။ ၼႆၵေႃႈ ၸဝ်ႈၽူႈၸတ်းၵၢၼ်ၼၼ်ႉ တူၺ်းတႃႇသေႇ တူၺ်းၸွမ်းႁွင်ႈႁဵၼ်း တူၺ်းၸွမ်းႁွင်ႈႁဵၼ်း တူၺ်းၶူးသွၼ်ပၼ် တူၺ်းလုၵ်ႈဢွၼ်ႇ မႃးႁဵၼ်းလိၵ်ႈ တူၺ်းၽိူၼ်တႅမ်ႈလိၵ်ႈ တူၺ်းတၢင်ႇၼင်ႈတႅမ်ႈလိၵ်ႈ တူၺ်းၶူဝ်လႆ တူၺ်းႁွင်ႈၼမ်ႉ ႁွင်ႈသူမ်ႈ ၼႃႇ ထၢင်ၽၢႆလူင် ထၢင်ၽၢႆဢွၼ်ႇ တူၺ်းလွင်ႈၵိၼ်လွင်ႈယမ်ႉ တူၺ်းလွင်ႈၶဝ်ႈလွင်ႈဢွၵ်ႇ တူၺ်းလွင်ႈၵႂႃႇလွင်ႈပႆ တူၺ်းၼႂ်းႁူင်းႁဵၼ်းၵူႈသမ်ႇသႅၼ်းပိူင်ၵေႃႈ ပဵၼ်ၽူႈၸတ်းၵၢၼ်တူၺ်း။ ဢၼ်ပဵၼ်ၽူႈၼမ်းၼၼ်ႉၵေႃႈ ယူႇႁင်းၵူၺ်းၽူႈၼမ်း။ ၽူႈၼမ်းၼႆႉပဵၼ်ၶူးယႂ်ႇ ပေႃးပဵၼ်ႁူင်းႁဵၼ်း၊ ပေႃးပဵၼ်သိုၵ်းၵေႃႈ ၽူႈၼမ်းသိုၵ်း ဢၼ်ဝႃႈၵေႃႈ မီးပဵၼ်ၸၼ်ႉပဵၼ်ၸၼ်ႉၼေႃႈ။ ၼႂ်းတူဝ်ၼပ်ႉ ဢၼ်မႃးပၼ်မႃးၼႆႉ ပဵၼ်တူဝ်ၼပ်ႉၽူႈၼမ်း တွၼ်ႈတႃႇၽူႈၼမ်းၶဝ်ၸႂ်ႉတိုဝ်း ၸႂ်ႉတိုဝ်းပဵၼ်ၽူႈၼမ်း ၼႂ်းႁိူၼ်းႁဝ်း။ ႁိူၼ်းႁဝ်းမီးမေး မီးလုၵ်ႈ မီးလၢၼ် မီးလုၵ်ႈၼွင်ႉတပႄး ႁဝ်းသမ်ႉပဵၼ်ႁူဝ်ၼႃႈ ၼႂ်းႁိူၼ်းလင်ၼိုင်ႈၼႃႇ ၵေႃႈ ႁဝ်းၵေႃႈပဵၼ်ၽူႈၼမ်းၵေႃႈ ႁဝ်းၵေႃႈပဵၼ်ၽူႈၼမ်းသုင်သုတ်း ၼႂ်းႁိူၼ်းလင်ၼိုင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽူႈၼမ်းဢၼ်ဝႃႈၼၼ်ႉ ပေႃးႁူႉဢထိပ်ႉပႄႇမၼ်း ပေႃးႁူႉတီႈပွင်ႇမၼ်းယဝ်ႉၵေႃႈ ၸႂ်ႉတိုဝ်းလႆႈၶႃႈ။ ႁႂ်ႈမၼ်းၵိုင်ႇလႅပ်ႈတင်းၽူႈၼမ်း။ ႁဝ်းပဵၼ်ၽူႈၼမ်းၼႂ်းႁိူၼ်းလင်ၼိုင်ႈၼႆၵေႃႈ ႁဝ်းၵေႃႈပဵၼ်ၽူႈၼမ်း။ ႁဝ်းပဵၼ်ၽူႈၼမ်းႁူင်းႁဵၼ်းၼႆၵေႃႈ ႁဝ်းပဵၼ်ၽူႈၼမ်း။ ႁဝ်းပဵၼ်ၽူႈၼမ်းၼႂ်းမုၵ်ႉၸုမ်းၼႆၵေႃႈ ႁဝ်းပဵၼ်ၽူႈၼမ်း။ ယူႇတီႈၽႂ်လႂ်ပဵၼ်ၽူႈၼမ်း ၼႃႈတီႈၽႂ်ၼႃႈတီႈမၼ်းၼၼ်ႉ မၼ်းၵေႃႈပဵၼ်ၽူႈၼမ်းလႆႈၵူႈၵေႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉဢၼ်ၼႆႉ မၼ်းပဵၼ်တူဝ်ၼပ်ႉလီၼႃႇ တႃႇၽူႈၼမ်း။ ၵွပ်ႈပိူဝ်ႈမၼ်းႁဵတ်းႁႂ်ႈၽူႈၼမ်း မီးၸီးၵၢၼ်းလီ မီးပၵ်းပိူင်လီ မီးပၵ်းပိူင်ၶႅမ်ႉ။ ၵူၼ်းႁဝ်းပေႃးယူႇတီႈလႂ်ၵေႃႈယဝ်ႉ ပေႃးႁဵတ်းသင်ၵေႃႈယဝ်ႉ ႁႂ်ႈမီးပၵ်းမီးပိူင်။ ပေႃးဝႃႈပဵၼ်ၵူၼ်းမီးပၵ်းပိူင်လီ ပၵ်းပိူင်ၶႅမ်ႉ ပေႃးၼႆၵေႃႈ ႁဵတ်းသင်ၵေႃႈ ၵႂႃႇၸွမ်းပၵ်းၸွမ်းပိူင် ယူႇၸွမ်းပၵ်းၸွမ်းပိူင် လၢတ်ႈၸွမ်းပၵ်းၸွမ်းပိူင်ၵေႃႈ မၼ်းၵေႃႈၶႅမ်ႉ။ လူဝ်ႇလႆႈမီးပၵ်းပိူင်ၶႅမ်ႉ မီးပၵ်းပိူင်လီ။ ၼႂ်းတူဝ်ၼပ်ႉ 895 မၼ်းပဵၼ်တူဝ်ၼပ်ႉ တူဝ် 8 ႁတ်းႁၢၼ် လႅတ်းသႅဝ်း မၢၵ်ႈမီးငိုၼ်း၊ ပဵၼ်ၵူၼ်းလႅတ်း ပဵၼ်ၵူၼ်းႁတ်းႁၢၼ် ပဵၼ်ၵူၼ်းလႅတ်းသႅဝ်း ပဵၼ်ၵူၼ်းဢမ်ႇၵူဝ်ၽႂ်။ ၼႆႉပဵၼ်လွင်ႈတူဝ် 8 ၽွၼ်းလီတူဝ် 8 ႁႅင်းထၢတ်ႈတူဝ် 8။ တေၵေႃႉလႂ်ၸႂ်ႉၵေႃႈ တေလႆႈၽွၼ်းလီဝႃႈ ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ်လႅတ်းသႅဝ်း ယဝ်ႉၵေႃႈ ဢမ်ႇၵူဝ်ၽႂ်။ ဢၼ်ၼႆႉပဵၼ်တူဝ် 8။ ၵမ်းၼႆႉ 8 ၼႆႉသမ်ႉလႆႈမီးငိုၼ်းၼႃႇ ၵႂႃႇၸပ်းသႂ်ႇတူဝ် 9၊ 9 ၼႆႉပဵၼ်သဵၼ်ႈတၢင်းဢွၵ်ႇ ၵူႈလွင်ႈလွင်ႈ ၵူႈမဵဝ်းမဵဝ်း။ ပေႃးဝႃႈ 9 ၼႆႉ ၵႂႃႇၸပ်းတူဝ်လႂ် ပေႃးၼႆၸိုင် မိူၼ်ၼင်ႇမီးၽၵ်းတူဢွၵ်ႇၵမ်းလဵဝ်၊ မိူၼ်ၼင်ႇမီးသဵၼ်ႈတၢင်းဢွၵ်ႇမၼ်းၵမ်းလဵဝ်။ ပေႃးဝႃႈၸိူင်ႉၼၼ်ၵေႃႈ ၼႂ်းတူဝ် 8 တူဝ် 8 ပဵၼ်ၵူၼ်းႁတ်းႁၢၼ် လႅတ်းသႅဝ်း မီးငိုၼ်း ဢမ်ႇၵူဝ်ၽႂ်ၼၼ်ႉ ၵွပ်ႈပိူဝ်ႈမႃးၸပ်း 8၊ 8 သမ်ႉပၼ်ႁႅင်းႁႂ်ႈတူဝ်ၼပ်ႉတူဝ် 8 8 တင်း 9 ၼႆႉ ပေႃးယူႇၸွမ်းၵၼ်ၼႆ မၼ်းႁဵတ်းႁႂ်ႈတူဝ်ထၢတ်ႈမၼ်း တူဝ်းတွၼ်းၶိုၼ်ႈမႃးထႅင်ႈသၢမ်ပုၼ်ႈ။ ပေႃးတူဝ်းၶိုၼ်ႈမႃးထႅင်ႈသၢမ်ပုၼ်ႈၵေႃႈ 8998 ၵေႃႈ ၽွၼ်းလီမၼ်းဢၢၼ်ႇဝႃႈ ၽွၼ်းလီမၼ်းပၼ်ဝႃႈ ပဵၼ်ၽူႈမီးဢမ်းၼၢတ်ႈ ပဵၼ်ၽူႈမီးပႃႇရမီႇ ပဵၼ်ၽူႈမီးတၢင်းယိူင်းဢၢၼ်းယႂ်ႇ တၢင်းယိူင်းဢၢၼ်းသုင် ပဵၼ်ၵူၼ်းဢၵျၢမ်ႇယႂ်ႇ ပဵၼ်ၵူၼ်းမီးပၢႆးဝူၼ်ႉ သုင်သူင်ႇ တွၼ်ႈတႃႇလွင်ႈၶိုၼ်ႈယႂ်ႇမႂ်ႇသုင် လွင်ႈၶိုၼ်ႈယႂ်ႇတူဝ်းတွၼ်းၼၼ်ႉ ၶႅမ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 8998 ၼႂ်းၵျၢမ်း တႅမ်ႈဝႆႉဝႃႈ ပဵၼ်တူဝ်ၼပ်ႉၶုၼ်ႁေႃၶမ်းၼႃႇ။ တူဝ်ၼပ်ႉၶုၼ်ႁေႃၶမ်း 8998 ၼႆႉ ပိူၼ်ႈႁွင်ႉဝႃႈ တူဝ်ၼပ်ႉၶုၼ်ႁေႃၶမ်း။ ၵွပ်ႈပိူဝ်ႈဝႃႈ မၼ်းယႂ်ႇလိူဝ်ပိူၼ်ႈ ၼႂ်းတူဝ်ၼပ်ႉတင်းသဵင်ႈ ၵေႃႈၸႂ်ႈ။ ၵွပ်ႈပိူဝ်ႈၽွၼ်းလီမၼ်း ဢၵျူဝ်းမၼ်း ပေႃးၽႂ်ၸႂ်ႉ 8998 ၼႆႉ မိူၼ်ၼင်ႇၶုၼ်ႁေႃၶမ်း မီးဢမ်းၼၢတ်ႈ မီးပႃႇရမီႇ မီးၽုင်းတၼ်းၶူဝ်း လီတဵမ်ထူၼ်ႈလႄႈ ၸင်ႇႁွင်ႉဝႃႈ မီးပႃႇရမီႇ မီးဢမ်းၼၢတ်ႈတဵမ်ထူၼ်ႈ။ ၵမ်းၼႆႉ တူဝ် 8 လႄႈ တူဝ် 9 ၼႆႉ ပေႃးမႃးယူႇၸပ်းၵၼ်ယဝ်ႉၼႆ ၽွၼ်းလီ ပိင်ႇၺႃႇ ပႃႇရမီႇ ဢမ်းၼၢတ်ႈ ၼၼ်ႉ လူဝ်ႇထႅင်ႈႁၢင်ႈၼႆ လူဝ်ႇထႅင်ႈပိင်ႇၺႃႇ။ ပႃႇရမီႇၵေႃႈမီး ဢမ်းၼၢတ်ႈၵေႃႈမီး တၢင်းႁတ်းႁၢၼ်ၵေႃႈမီး ငိုၼ်းၵေႃႈမီး သမ်ႉလူဝ်ႇသင်ၼႆ လူဝ်ႇပိင်ႇၺႃႇ။ ၵွပ်ႈပိူဝ်ႈဝႃႈ ပိင်ႇၺႃႇၼႆႉ သမ်ႉပဵၼ်တူဝ်လႂ်ၼႆ ပိင်ႇၺႃႇၼႆႉ သမ်ႉပဵၼ်တူဝ် 5။ ပိင်ႇၺႃႇ တၢင်းႁူႉ တၢင်းမေႃ သတိပိင်ႇၺႃႇ သတိၺၢၼ်ႇပိင်ႇၺႃႇ သတိဝီႇရိယပိင်ႇၺႃႇ ၺၢၼ်ႇပိင်ႇၺႃႇ သတိပိင်ႇၺႃႇၼၼ်ႉ မၼ်းမႃးၼႂ်းတူဝ် 5။ ၵမ်းၼႆႉ တူဝ် 5 ၼႆႉ သမ်ႉၸပ်းၽႂ်လႂ်ၼႆ တူဝ် 5 ၼႆႉ သမ်ႉၸပ်း 9၊ 9559။ သတိပိင်ႇၺႃႇလီ ၺၢၼ်ႇလီ ပဵၼ်ၵူၼ်းၸႂ်လီ မီးထမ်းတြႃးၽဵင်ႇပဵင်း ယဝ်ႉၵေႃႈ ပဵၼ်ၵူၼ်းမေႃၵဵပ်းငိုၼ်း မေႃၸူႉငိုၼ်း မေႃႁွမ်ငိုၼ်း တႄႉတႄႉ။ ၼႂ်းတူဝ်ၼပ်ႉ ဢၼ်မႃးပၼ်မိူဝ်ႈၼႆႉ မၼ်းပဵၼ်သွင်ၵူႈၼႃႇ မၼ်းပဵၼ်သွင်ၵူႈ။ ဢဝ် 9 ယူႇၼႂ်းၵၢင် ၵူႈထီႉၼိုင်ႈ ပိူၼ်ႈႁွင်ႉဝႃႈ 98၊ ဢဝ် 9 ယူႇၼႂ်းၵၢင် ၵူႈထီႉသွင် ပိူၼ်ႈႁွင်ႉဝႃႈ 95။ ၸင်ႇဝႃႈ တူဝ်ၼပ်ႉ 98 တူဝ်ၼပ်ႉ 95 ၼႆႉ ဢထိပ်ႉပႄႇမၼ်းလႆႈမႃး ၸိူင်ႉၼင်ႇလၢတ်ႈၵႂႃႇမိူဝ်ႈၵႆႈၼႆႉ။ ပေႃးၸိူင်ႉၼၼ်ၵေႃႈ ၵူၼ်းႁဝ်းၶႃႈ လူဝ်ႇၵူႈၵေႃႉၼႃႇ တွၼ်ႈတႃႇမီးငိုၼ်း မီးဢမ်းၼၢတ်ႈ မီးပႃႇရမီႇၵေႃႈလူဝ်ႇ၊ တွၼ်ႈတႃႇႁဵတ်းသင်လႄႈ ႁႂ်ႈမၼ်းဝႆး ဝႆးလိူဝ်ၵဝ်ႇ ၶႅမ်ႉတွၼ်းလိူဝ်ၵဝ်ႇ လိူဝ်တွၼ်းမႃးထႅင်ႈသၢမ်ပုၼ်ႈ ဢၼ်ၼႆႉၵေႃႈ ၵူၼ်းႁဝ်းလူဝ်ႇ။ ၵေႃႈတူဝ် 9 သမ်ႉၵႂႃႇၸပ်း 8 ၼႆလႄႈ ၽွၼ်းလီလႆႈမႃးထႅင်ႈသၢမ်ပုၼ်ႈ 98 89။ ၵမ်းၼႆႉသမ်ႉ 95 59။ ၼႂ်းတူဝ်ၼပ်ႉ 95 59 ၼႆႉ သြႃႇယင်းတႅမ်ႈဝႃႈ ၽႂ်လႂ်ၸႂ်ႉ 95 59 ၼႆႉ ပေႃးလႆႈႁဵၼ်းႁူႉလွင်ႈသင်ၵေႃႈယဝ်ႉ ပဵၼ်ၵူၼ်းဢၼ်ၶတ်းၸႂ်ႁဵၼ်း ႁဵၼ်းႁူႉ ထိုင်လွၼ်ႉထိုင်ၵႅၼ်ႇ တႄႉတႄႉဝႃႈဝႃႈ။ ဢမ်ႇဝႃႈတေႁဵၼ်းလွင်ႈသင် ဢမ်ႇဝႃႈတေႁဵၼ်းတၢင်းႁူႉမဵဝ်းလႂ် ပိင်ႇၺႃႇမဵဝ်းလႂ်ၵေႃႈယဝ်ႉ ပေႃးဝႃႈၶဝ်လႆႈၵႂႃႇႁဵၼ်းၼႃႇၼႆ မၼ်းႁဵၼ်းထိုင်ႁွတ်ႈ ထိုင်လွၼ်ႉထိုင်ၵႅၼ်ႇပုၼ်ႉ ၸင်ႇၵွႆႈပေႃး။ ပေႃးဝႃႈဢမ်ႇပႆႇထိုင်လွၼ်ႉထိုင်ၵႅၼ်ႇၼႆ ၶဝ်ဢမ်ႇပေႃးၶႃႈ 95 ၼႆႉ။ ၵူၼ်းၸႂ်ႉတူဝ်ၼပ်ႉ 95 59 ၼႆႉ ပဵၼ်ၵူၼ်းဢၼ်ႁဵၼ်းႁူႉ လိုၵ်ႉလမ်ႇၵမ်ႇၽီႇ ထိုင်လွၼ်ႉထိုင်ၵႅၼ်ႇ တႄႉတႄႉဝႃႈဝႃႈ။ ယဝ်ႉၵေႃႈ လိူဝ်သေပဵၼ်ၵူၼ်းၶတ်းၸႂ်ႁဵၼ်း ထိုင်လွၼ်ႉထိုင်ၵႅၼ်ႇၼႆႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်းသႅဝ်း ပဵၼ်ၵူၼ်းမီးတၢင်းႁူႉ။ ပေႃးဝႃႈၶဝ်ႁူႉတႄႉ ၸႅင်ႈလႅင်းယဝ်ႉၼႆ ၶဝ်လႆႈၶိုၼ်းမႃးဢူပ်းရူမ်းသင်ႇသွၼ် လႆႈမႃးပၼ်သၽေႃးတြႃး လႆႈမႃးဢုပ်ႇ လႆႈမႃးလၢတ်ႈ။ လွင်ႈဢၼ်ၶဝ်လၢတ်ႈၼၼ်ႉၵေႃႈ ၵူၼ်းၼႆႉသမ်ႉပေႃးထွမ်ႇႁႂ်ႈလႆႈဝႃႈ ၶႅမ်ႉတႄႉ လိုၵ်ႉလမ်ႇၵမ်ႇၽီႇဢႃႉၼႃႇ လိုၵ်ႉလမ်ႇၵမ်ႇၽီႇ လိုၵ်ႉဢႃႉၼႃႇ။ ၶေႃႈၵႂၢမ်းလိုၵ်ႉလမ်ႇ မီးလွၼ်ႉ မီးၵႅၼ်ႇ မီးလွၼ်ႉ မီးမွၼ်း ၶေႃႈၵႂၢမ်းၶႅမ်ႉ ၶေႃႈၵႂၢမ်းၼႆႉယမ် ၶေႃႈၵႂၢမ်းၼႆႉ တိူဝ်ႉတီႈယမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းမီးတူဝ်ၼပ်ႉ 9559 ၼႆႉ လိူဝ်သေပဵၼ်ၵူၼ်းလီ မီးထမ်းတြႃးၼႂ်းၸႂ်ယဝ်ႉ ထႅမ်သမ်ႉယင်းမီးထႅင်ႈပိင်ႇၺႃႇၼႂ်းတူဝ် ဢၼ်ၶဝ်ဝႃႇသၼႃႇပႃး။ ပေႃးဝႃႈၶဝ်ဝႃႇသၼႃႇပႃးၸိူင်ႉႁိုဝ်ၵေႃႈယဝ်ႉ ပေႃးမဵဝ်းလႂ်ၶဝ်ဝႃႇသၼႃႇပႃးၼႆ ၶဝ်ၵေႃႈႁဵၼ်း ထိုင်လွၼ်ႉထိုင်ၵႅၼ်ႇ ထိုင်ႁၢၵ်ႈထိုင်ႁူဝ်ပုၼ်ႉၼႃႇ။ ၶဝ်ႁဵၼ်းတႄႉႁဵၼ်းဝႃႈ ၵႃႈပႆႇလူင်ႉလႅင်းပွင်ပိုင်ႈ ထိုင်လွၼ်ႉထိုင်ၵႅၼ်ႇၼႆ ၶဝ်ဢမ်ႇပေႃးလႃးလႃး။ ယွၼ်ႉၸိူင်ႉၼၼ်လႄႈ ၵူၼ်းၵမ်ႈၼမ်ၵျိူၵ်ႈ 9559 ၼႆႉ ၵျိူၵ်ႈၵႄႈ။ ၵွပ်ႈပိူဝ်ႈဝႃႈ ၽွၼ်းလီမၼ်းလႆႈၼမ် ၽွၼ်းလီမၼ်းလႆႈတင်း ၵဵပ်းငိုၼ်းလႆႈ ၸူႉငိုၼ်းလႆႈ ႁွမ်ငိုၼ်းလႆႈ ၵဵပ်းငိုၼ်းယူႇ။ ယဝ်ႉၵေႃႈ ဢၼ်မဵဝ်းထွတ်ႈမဵဝ်းမျၢတ်ႈၼႃႇ ၸဝ်ႈထွတ်ႈၸဝ်ႈမျၢတ်ႈ ဢၼ်ထွတ်ႈဢၼ်မျၢတ်ႈတင်းလၢႆ မုင်းၶိင်း လူလွမ်ပႂ်ႉပႃးပၼ်ၶဝ်။ ယဝ်ႉၵေႃႈ တူဝ်ၶဝ်ၵေႃႈပဵၼ်ၵူၼ်းလီ မီးထမ်းတြႃး လွင်ႈၽဵင်ႇပဵင်းယူႇၼႂ်းႁူဝ်ၸႂ်။ ယဝ်ႉၵေႃႈ တူဝ်ၶဝ်ပဵၼ်ၵူၼ်းမီးတၢင်းႁူႉၼႃႇ ႁူႉ။ ပေႃးဝႃႈၶဝ်ႁူႉသင်ၼႆၼႆႉ ၶဝ်ႁူႉထိုင်လွၼ်ႉထိုင်ၵႅၼ်ႇမၼ်းၼႃႇ ၶဝ်ႁူႉတႄႉ ၶဝ်ပဵၼ်ၵူၼ်းႁူႉတႄႉၼႃႇ ႁူႉတႄႉတႄႉ။ ပေႃးႁူႉၵေႃႈ ပေႃးဝႃႈမေႃၼႆၵေႃႈ မေႃတႄႉတႄႉ သမ်ႉ ပေႃးဝႃႈမေႃတႄႉတႄႉ ဢၼ်ဝႃႈၵတ်ႉၶႅၼ်ႇၼႃႇ၊ ပေႃးဝႃႈႁူႉတႄႉတႄႉ ဢၼ်ဝႃႈႁူႉတႄႉတႄႉ ၵတ်ႉၶႅၼ်ႇၼႃႇ။ ၵူၼ်းၸႂ်ႉ 9559 ၼႆႉ ပဵၼ်ၵူၼ်းႁူႉတႄႉ ၵူၼ်းမေႃတႄႉ ႁူႉသင်ၵေႃႈႁူႉတႄႉၼႃႇ။ လၢတ်ႈၵေႃႈ လၢတ်ႈၼႄၵေႃႈလႆႈ ႁဵတ်းၼႄၵေႃႈလႆႈ ၼႆႉပဵၼ်ၵူၼ်းႁူႉတႄႉ။ ပေႃးဝႃႈ ႁဵၼ်းႁူႉလွင်ႈသင်ၵေႃႈယဝ်ႉ ၵူၼ်းဢၼ်ၶတ်းၸႂ် ပႃးဝႃႇသၼႃႇ ႁဵၼ်းထိုင်လွၼ်ႉထိုင်ၵႅၼ်ႇ ပေႃးလႆႈႁဵၼ်းႁူႉထိုင်လွၼ်ႉထိုင်မွၼ်းမၼ်းယဝ်ႉၼႆ ၶဝ်ၵေႃႈၶိုၼ်းၵႂႃႇထတ်းသၢင် ထတ်းသၢင်တူၺ်း ပေႃးလူဝ်ႇလႆႈဢုပ်ႇၼႄပိူၼ်ႈ လူဝ်ႇလႆႈလၢတ်ႈၼႄပိူၼ်ႈၼႆၵေႃႈ ၶဝ်တေဢဝ်တူဝ်ယၢင်ႇ ဢဝ်တူဝ်တႅၵ်ႈ ပိူင်ၼိုင်ႈယဝ်ႉပိူင်ၼိုင်ႈ မႃးတႅၵ်ႈၼႄၼိူင်းၼႄ ႁႂ်ႈၵူၼ်းထွမ်ႇလႆႈပွင်ႇၸႂ် လႅင်းၸႂ် ႁႂ်ႈၶဝ်ႈၸႂ်လႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၸႂ်ႉ 95 ၶဝ်ၼႆႉ လိူဝ်သေ ၵျူဝ်ႇၶႅင် ၵျူဝ်ႇလီ ၽီလီၽီမျၢတ်ႈ မုင်းၶိင်း ပႂ်ႉပႃးၶဝ်တႃႇသေႇ သေဢမ်ႇၵႃး ၶဝ်ၵေႃႈသမ်ႉပဵၼ်ၵူၼ်းဢၼ် ႁဵၼ်းႁူႉလွင်ႈ ဢမ်ႇဝႃႈတေပဵၼ်လွင်ႈသင် ပေႃးဝႃႈမဵဝ်းလႂ်ၶဝ်ႁူႉၼႆ ၶဝ်ႁူႉတႄႉၵမ်းလဵဝ်။ ပေႃးဝႃႈႁဵၼ်းထမ်ႇမ ႁဵၼ်းတြႃး ၵေႃႈႁူႉထိုင်လွၼ်ႉထိုင်ၵႅၼ်ႇ။ ပေႃးဝႃႈႁဵၼ်းလွင်ႈ ပေႇတၢင်ႇၵလႃး မႁႃႇပုတ်ႈတႅင်ႇ ပေႇတဝိတ်ႉၸႃႇ ဢင်ႇၵဝိတ်ႉၸႃႇ ၽၢႆႉဝိတ်ႉၸႃႇ ပေႇတလၵ်ႉၶၼႃႇဝိတ်ႉၸႃႇ သင်ၵေႃႈယဝ်ႉ ပေႃးၶဝ်လႆႈႁဵၼ်းယဝ်ႉၼႆ ၶဝ်တေဢဝ်ၸႂ်ၶဝ်ၼၼ်ႉ ဝႃႇသၼႃႇၶဝ်ၼၼ်ႉ ၶဝ်ၵေႃႈၸိုမ်းႁွတ်ႈထိုင်လွၼ်ႉထိုင်ၵႅၼ်ႇ ႁဵၼ်းႁူႉ ႁႂ်ႈပေႃးၸႅင်ႈလႅင်း တႅၵ်ႇလႅင်းဝႆႉ ၼၼ်ႉၼႃႇ ပဵၼ်ၵူၼ်းၸႂ်ႉ 95။ 95 ၼႆႉ ၽွၼ်းလီမၼ်း ၵျူဝ်ႇလီ ၽီၸွႆႈ မီးထမ်းတြႃး ယဝ်ႉၵေႃႈမီးသတိပိင်ႇၺႃႇ ယဝ်ႉၵေႃႈပဵၼ်ၵူၼ်းၵဵပ်းငိုၼ်းလႆႈလီထူၼ်ႈၼႃႇ ၸူႉငိုၼ်းလႆႈလီ ႁွမ်ငိုၼ်းလႆႈလီထူၼ်ႈ လႆႈလီတႄႉတႄႉၼႃႇ။ ပေႃးၵေႃႉလႂ် ပဵၼ်ၵူၼ်းဢၼ်ၸၢႆႇငိုၼ်းငၢႆႈ ၵူၼ်းလၢႆးမိုဝ်းႁူဝ်ႈ ပေႃးၶႂ်ႈသိုဝ်ႉသင်ၵေႃႈဝႆးၼႃႇ သိုဝ်ႉသႃႉ သိုဝ်ႉသႃႉ ပေႃးသိုဝ်ႉမႃးယဝ်ႉၼႆ မၢင်မဵဝ်းၵေႃႈ ဢမ်ႇလႆႈၸႂ်ႉၽွၼ်းလီသင် ဢမ်ႇလႆႈၸႂ်ႉတိုဝ်းၵေႃႈမီး သိုဝ်ႉမႃးပႅတ်ႈလွၵ်ႇပႅတ်ႈလၢႆၵေႃႈမီး။ ပေႃးၽႂ်ပဵၼ်ၵူၼ်းဢၼ်ၸၢႆႇငိုၼ်းငၢႆႈ ငိုၼ်းဢွၵ်ႇငၢႆႈ ၼႃႇ။ ပေႃးပဵၼ်ၵူၼ်းၸိူင်ႉၼၼ်ၵေႃႈ ႁႃသိုဝ်ႉတူဝ်ၼပ်ႉ ႁႂ်ႈမၼ်းပဵၼ် 95 ႁႂ်ႈမၼ်းပဵၼ် 45 ဝႆႉတၢင်းလင်သုတ်း တီႈၼႂ်းမၢႆၸၢၵ်ႈလၢတ်ႈ ႁင်းၽႂ်ႁင်းမၼ်း။ ပေႃးဝႃႈၼႂ်းမၢႆၸၢၵ်ႈလၢတ်ႈၸဝ်ႈၵဝ်ႇၼႆႉ ပေႃးလၢတ်ႈလွင်ႈ ၶႂ်ႈၵဵပ်းငိုၼ်းလႆႈၼႆတႄႉ ဢၼ်ၼႆႉလီလိူဝ်ပိူၼ်ႈဢႃႈ။ တူဝ် 5 ပိၵ်ႉဝႆႉတၢင်းပၢႆမၼ်း 95 65 45 ၼႃႇ၊ 95 65 45။ လိူဝ်သေၼႆႉၵေႃႈ မီးထႅင်ႈၼႃႇ၊ ဢဝ်တူဝ် 7 97 ၼႆႉၵေႃႈ ပဵၼ်ထၢတ်ႈလိၼ်ဢႃႈ။ ဢဝ်တူဝ် 7 ပိၵ်ႉဝႆႉ။ ငိုၼ်းၼႆႉ ပေႃးလႆႈမႃး မၼ်းဢမ်ႇသဵင်ႈဢႃႈၼႃႇ၊ မၼ်းဢမ်ႇၸၢႆႇ။ ၼမ်ႉၼဵင်ႈသႂ်ႇမၢၵ်ႇၽႃႉ ၸူမ်းၼႃႇ၊ မၢၵ်ႇၽႃႉသႂ်ႇၼမ်ႉၼဵင်ႈ၊ ၼမ်ႉၼဵင်ႈၶူမ်ၼႆႉ သႂ်ႇမၢၵ်ႇၽႃႉ ၵိၼ်ဢဝ်ၸူမ်းၵႄႈ။ ပေႃးႁဵတ်းၼၼ် မၼ်းပေႇတႃၼွၼ်း၊ ပေႇတႃၼွၼ်း။ ၼမ်ႉၼဵင်ႈၶူမ်သႂ်ႇမၢၵ်ႇၽႃႉ မၼ်းပေႇတႃၼွၼ်းၼႃႇ။ မိူဝ်ႈၼႆႉ ဢဝ်တူဝ်ၼပ်ႉ 895 မႃးပၼ်ၼႆႉ၊ 95 ၼႆႉ သြႃႇႁဝ်းယင်းလၢတ်ႈဝႃႈ ၵႆႉၵႆႉပဵၼ်ၵူၼ်းၵၢမ်ႇလီၼႃႇ၊ ၵႆႉၵႆႉပဵၼ်ၵူၼ်းၵၢမ်ႇလီ ၼႂ်းလွင်ႈလႆႈလၢပ်ႈမႃး ပဵၼ်ၵွၼ်ႈ ပဵၼ်လုင်းၼႃႇ၊ လႆႈမႃးပဵၼ် လႆႈငိုၼ်းၼမ်ၼၼ်ႉၵႃႈ မၢင်မိူဝ်ႈမၢင်ပွၵ်ႈ ယဝ်ႉလႄႈ ၵႆႉၵႆႉလႆႈၼႆဝႃႈၼႃႇ။ ဢမ်ႇဝႃႈၵႃႉၶၢႆမျၢတ်ႈႁႃႉၼႃႇ၊ ၶၢႆၶွင်လႆႈလီႁႃႉ ၸိူင်ႉၼၼ်၊ ၶၢႆၶူဝ်းလႆႈလီႁႃႉ ၸိူင်ႉၼၼ်၊ မၼ်းပဵၼ်လၢပ်ႈသပၵႃႇ။ မီးတူဝ်ၼပ်ႉ 159 ၼႃႇ၊ 159 ၼႆႉ ၵူၼ်းဢၼ်ၸႂ်ႉမႃး ၵူၺ်းၼႃႇ ၶဝ်ၸႂ်ႉႁိုင်ဢႃႉ ၸႂ်ႉ 20 ပီဢႃႉ၊ ၶဝ်ပဵၼ်သထေးၼႃႇ၊ ၶဝ်ပဵၼ်သထေး။ 159 ၼႆႉ ပဵၼ်သထေး။ လိူမ်ႈတူၼ်ႈမၼ်းပဵၼ် 089 ၼႃႇ၊ 089 ယဝ်ႉၵေႃႈ တိၵ်းတိၵ်း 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 မိူဝ်းၵႂႃႇႁွတ်ႈတေႃႇထိုင် 159။ ၶဝ်ၼႆႉပဵၼ်သထေးၼႃႇ ၸႂ်ႉ 159။ ယဝ်ႉၵေႃႈ ဢၼ်သြႃႇႁဝ်းလႆႈႁၼ်ဝႃႈ ၵူၼ်းမီးငိုၼ်းႁဵင်လၢၼ်ႉၼႃႇ၊ ၵူၼ်းမီးငိုၼ်းႁဵင်လၢၼ်ႉ ၶဝ်မီးငိုၼ်းႁဵင်လၢၼ်ႉၼႃႇ ၵူၼ်းသထေးၼႆႉ။ ယဝ်ႉၵေႃႈ ၶဝ်သမ်ႉမႃးလႄႇတီႈတူၺ်းပေႇတၢင်ႇ မႃးတူၺ်းမၢႆၸၢၵ်ႈလၢတ်ႈ ၶဝ်ဢဝ်ဝိူဝ်းၶဝ် ဢၼ်ၶဝ်ၸႂ်ႉတႃႇသေႇၼၼ်ႉ ၼႄၼႃႇ ၸႂ်ႉ ဢၼ်ၶဝ်ၸႂ်ႉၸပ်းတူဝ်ၶဝ်တႃႇသေႇၼၼ်ႉ ၶဝ်ဝႃႈၶဝ်ၸႂ်ႉၼႆႉ ၸႂ်ႉတႃႇသေႇ ၸႂ်ႉၸပ်းတူဝ်။ ၵူၼ်းမီးငိုၼ်းႁဵင်လၢၼ်ႉ ယဝ်ႉၵေႃႈ မီးတၢင်းလင်သုတ်း မီး 94 တူဝ်ၼႃႇ။ လၢတ်ႈတၢင်းလင်သုတ်းၼႆႉ ဢၼ်လိူဝ်ၼႆႉ ဢမ်ႇလၢတ်ႈၼႃႇ။ တၢင်းလင်သုတ်းပဵၼ် 94 တူဝ်။ ၵူၼ်းၸိူဝ်းၼႆႉ ပိူၼ်ႈ ပေႃးပဵၼ်ၵူၼ်းႁဵတ်းယုမ်ႇၵူင်းၼႃႇ ဢၼ်ပိူၼ်ႈတဵင်ၽၢႆၼမ်ႉၼႆႉၼႃႇ ၽၢႆၼႆႉ ပိူၼ်ႈတဵင်ၼမ်ႉၼႃႇ ၼႆႉ ပိူၼ်ႈႁဵတ်းယုမ်ႇၵူင်း ပတ်ႉဢဝ်ၼမ်ႉၶိုၼ်ႈသႂ်ႇၼႃး။ ပေႃးပဵၼ်ၵူၼ်းတဵင်ၽၢႆ ပေႃးပဵၼ်ၵူၼ်းႁဵတ်းယုမ်ႇၵူင်း တေဢဝ်ၼမ်ႉၶဝ်ႈၼႃးၼႆႉၼႃႇ ၶဝ်ပဵၼ်ၵူၼ်းဢၼ်ႁဵတ်းယဝ်ႉၵူႈမဵဝ်းယဝ်ႉၵၢၼ်ၼႆႉ။ တႄႇဝႃႈ ၶဝ်မီးငိုၼ်းႁဵင်လၢၼ်ႉ တင်ႈတႄႇ ပၵ်းလၵ်းတဵင်ၽၢႆ ယဝ်ႉၵေႃႈ ႁဵတ်းယုမ်ႇၵူင်း ယဝ်ႉၵေႃႈ ႁဵတ်းလိၼ်းၼမ်ႉ လိၼ်းၼမ်ႉၼႃႇ ႁႂ်ႈတူၵ်းသႂ်ႇၼႂ်းၵူင်း ၵူင်းၼႆႉသမ်ႉပတ်ႉ ဢဝ်ၼမ်ႉၼႆႉမိူဝ်းထွၵ်ႇသႂ်ႇၼႂ်းလိၼ်း လိၼ်းသမ်ႉၵႂႃႇသႂ်ႇၼႂ်းၼႃး ၶဝ်ႁဵတ်းယဝ်ႉမူတ်းဢႃႉ။ ၼႃႈၵၢၼ်ဢၼ်ဝႃႈ တဵင်ၽၢႆ ၸႂ်ႉယုမ်ႇၵူင်း သႂ်ႇၼမ်ႉၶဝ်ႈၼႃးၼႆႉ ၶဝ်ႁဵတ်းယဝ်ႉမူတ်းဢႃႉ။ လႄႈ ၶဝ်မီးငိုၼ်းႁဵင်လၢၼ်ႉ ပေႃးဝႃႈၶဝ်ၸႂ်ႉမႃးပဵၼ် 20 ပီဢႃႈ။ ဢၼ်ၼႆႉၵေႃႈ ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈႁူႉဝႆႉဝႃႈ တီႈမိူင်းတႆးႁဝ်း မီးၵူၼ်းၵေႃႉ လၢတ်ႈလုင်းသြႃႇဝႃႈ ႁႃႉ တီႈမိူင်းတႆးၼႆႉ ၶဝ်တႅမ်ႈလူင်းမႃးၼႂ်းလိၵ်ႈ ဝႃႈပေႃးၸႂ်ႉၼိုင်ႈသၢမ်တူဝ်ၸပ်းၵၼ် ဢသၢၵ်ႈပွတ်းဝႃႈ၊ ပေႃးၸႂ်ႉပႅတ်ႇသၢမ်တူဝ် ဢသၢၵ်ႈပွတ်းဝႃႈၼႆ ၸွင်ႇၸႂ်ႈႁႃႉ လုင်းသြႃႇ။ လုင်းသြႃႇၵေႃႈဝႃႈ ယႃႇပေယုမ်ႇ ၵူၼ်းၸိူင်ႉၼၼ်ၼႆႉ ယႃႇပေယုမ်ႇ။ တီႈမိူင်းထႆးၼႆႉ ပိူၼ်ႈၸႂ်ႉဝႃႈၸႂ်ႉ ပႅတ်ႇသၢမ်တူဝ် ၼိုင်ႈၶႅၼ်းၵႃႈၵွၼ်ႇၼႃႇ။ တီႈမိူင်းတႆးႁဝ်း ႁဵတ်းသင်လႄႈ ၶဝ်တႅမ်ႈလူင်းမႃး ဢမ်ႇၶႂ်ႈပၼ်ၸႂ်ႉၼႆ ဢၵျူဝ်းမၼ်း ၽွၼ်းလီမၼ်း တႅမ်ႈဝႆႉဝႃႈ ၵူၼ်းမီးပႅတ်ႇၼႆႉ ပဵၼ်ၵူၼ်းႁတ်းႁၢၼ် ပဵၼ်ၵူၼ်းလႅတ်းသႅဝ်း ပဵၼ်ၵူၼ်းမီးငိုၼ်း ဢမ်ႇၵူဝ်ၽႂ်ၼႆလူး ဢၵျူဝ်း။ ပေႃးဝႃႈၵူၼ်းၸႂ်ႉၵေႃႈ သမ်ႉပဵၼ်ၸိူင်ႉၼၼ်ၼႃႇ၊ ပေႃးၸႂ်ႉပႅတ်ႇၼႆ ပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ၵူဝ် ႁေၵေႃႈ ပဵၼ်ၵူၼ်းၵျႃႉၶိုၼ်ႈမႃး လႄႈ မီးတပႄးတပၢၼ်းပဵၼ် 500 ၼႃႇ လႄႈ မီးပဵၼ်ၵုမ်ႇပၼီႇလူင်ႁေ ပဵၼ်သထေးလူင်ႁေ ပေႃးသမ်ႉၸႂ်ႉပႅတ်ႇသီႇတူဝ်ၼႆႉ ၼႆႉ ဢမ်ႇၵူဝ်ၽႂ် ၶဝ်တေထိင်းယၢပ်ႇၼႃႇ ၶဝ်တႅမ်ႈလွၵ်ႇဝႆႉၵူၺ်း ဢမ်ႇၸႂ်ႈလႃႈ ဢၼ်ၶဝ်တႅမ်ႈၼၼ်ႉ မၼ်းၸႂ်ႈ ဢၼ်ဝႃႈ ပေႃးၸႂ်ႉပႅတ်ႇသၢမ်တူဝ်ၼႆႉတၢႆ ၼိုင်ႈသၢမ်တူဝ်ၵေႃႈတၢႆၼႆႉ မၼ်းၸႂ်ႈလႃႈလႃႈ မၼ်းတၢႆၶႃႈ မၼ်းတၢႆလႃႈလႃႈ ယုမ်ႇၶႃႈလႃႈ မၼ်းတၢႆ ၸႂ်ႉၵႂႃႇလႃႈ။ ၵူၺ်းၵႃႈ လၢတ်ႈၼႄသိုဝ်ႈသိုဝ်ႈ လၢတ်ႈၼႄတႄႉတႄႉဝႃႈ ၶႂ်ႈပဵၼ်တူဝ်သင်ၵေႃႈပဵၼ်ဢႃႈ မၼ်းလူဝ်ႇမီးမွၵ်ႈသွင်တူဝ် သၢမ်တူဝ် မၼ်းတိုၵ်ႉၶႅမ်ႉဢႃႈ ၼႃႇ။ ပေႃးဝႃႈ ပေႃးမၼ်းၼမ်ၼႃႇဢႃႇလႃႇၵေႃႈ မိူၼ်ၼင်ႇႁဝ်းၶႃႈ လႆႈၵိၼ်ၼိူဝ်ႉလၢႆလၢႆဢႃႈ ၼႃႇ။ ၵူၼ်းၼႆႉ ပေႃးလႆႈၵိၼ်ၼိူဝ်ႉလၢႆလၢႆၵေႃႈ မၼ်းဝၢၼ်၊ ပေႃးလႆႈၵိၼ်ပႃလၢႆလၢႆၵေႃႈ မၼ်းဝၢၼ်။ ပေႃးမီးၼိူဝ်ႉၵေႃႈ မၼ်းလူဝ်ႇမီးဢၼ်လေႃးမၼ်းၼႃႇ။ ၽၵ်းမီႇ ၽၵ်းၵီႈ မၢၵ်ႇၶိူဝ်သူမ်ႈ ၶိင် ၶႃးႁွမ် ၼမ်ႉမၼ်း ၵိူဝ် ၽွင်ဝၢၼ် ထူဝ်ႇၼဝ်ႈ မၢၵ်ႇၽိတ်ႉ မိၼ်ႉ ၽိတ်ႉပွမ် တိတ်ႉၸပူဝ်း ၵလဝူၺ်းယွတ်ႈ ပႃႇၵေႃႇသႃႇၵေႃႇ ႁူဝ်ၶိင် ႁူဝ်ၶႃႈ ၶႃးႁွမ် ယဝ်ႉၵေႃႈ ၵႃႈသၢႆးၶၢဝ် သႂ်ႇလေႃးၵၼ်ၼႂ်းၼိူဝ်ႉၼၼ်ႉ ပေႃးမႃးဢုပ်ႉလေႃးၵၼ် မၼ်းၸင်ႇၵွႆႈဝၢၼ်။ ပေႃးႁဝ်းဢဝ်ၼိူဝ်ႉလၢႆလၢႆမႃးဢုပ်ႉ မႃးၸီႇ ပေႃးဢမ်ႇလႆႈသႂ်ႇၵိူဝ် မၼ်းၵေႃႈဢမ်ႇဝၢၼ် ၼိူဝ်ႉၵေႃႈဢမ်ႇဝၢၼ်။ မၼ်းမိူၼ်ၼၼ်ၼႃႇ ဢထိပ်ႉပႄႇ။ ပေႃးသူၸဝ်ႈၵႂႃႇသိုဝ်ႉ မိူၼ်ၸိူင်ႉဝႃႈ ပႅတ်ႇလၢႆလၢႆ မီးတင်းထႅဝ်ၶႃႈ 10 တူဝ်ၼႆႉ ပဵၼ်ပႅတ်ႇမူတ်းဢႃႈ၊ ပႅတ်ႇတူဝ်ၼႆႉ ပႅတ်ႇမူတ်းဢႃႈၼႆၵေႃႈ မၼ်းမိူၼ်ၼင်ႇႁဝ်းလႆႈၵိၼ်ၼိူဝ်ႉလၢႆလၢႆ ဢမ်ႇမီးၵိူဝ်လေႃး မၼ်းဢမ်ႇလႆႈသႂ်ႇၵိရိယႃႇမၼ်း မၼ်းၵေႃႈဢမ်ႇဝၢၼ်။ တူဝ်ၼပ်ႉၵေႃႈ ပေႃးမၼ်းမဵဝ်းလဵဝ် မၼ်းၵေႃႈၵႂႃႇတၢင်းလဵဝ်ႁေ ၼႃႇ။ ၵွပ်ႈပိူဝ်ႈၼၼ် သိုဝ်ႉလေႃးလႄးၵၼ် သိုဝ်ႉလေႃးလႄးၵၼ် မၼ်းလီယူႇ၊ ပႅတ်ႇသၢမ်တူဝ်ၵေႃႈလီယူႇ၊ ၼိုင်ႈသၢမ်တူဝ်ၵေႃႈလီယူႇ ဢၼ်လီတႄႉ။ တႄႇဝႃႈ ပေႃးမီးတၢင်ႇတူဝ်မႃးလေႃးၼႆႉ မၼ်းမိူၼ်ၸိူင်ႉႁဝ်းႁုင်ၼိူဝ်ႉၼႃႇ မၼ်းတေလႆႈသႂ်ႇၵိရိယႃႇ။ ပေႃးဝႃႈႁဝ်းၵႂႃႇလႆႈပႃ ႁဝ်းၵႂႃႇဢဝ်ပႃမႃးၸီႇၵိၼ် ပေႃးမၼ်းဢမ်ႇမီးၵိူဝ် မၼ်းၵေႃႈဢမ်ႇဝၢၼ်၊ ၼၼ်ႉလူဝ်ႇၵပ်းၵိူဝ် ၸင်ႇၵွႆႈဝၢၼ်။ ပေႃးတေႁုင်ပႃ ဢုပ်ႉပႃ တူမ်ႈပႃ မၼ်းၵေႃႈလူဝ်ႇမီးၵိရိယႃႇမၼ်းၸေးၸေး။ ပေႃးတေႁုင်ပႃၵေႃႈ လူဝ်ႇမီးဝႂ်မၢၵ်ႇဢိုၼ်ႈ ၶႃးႁွမ် ႁူဝ်ၶႃႈ ႁူဝ်ၶိင် ၽၵ်းမီႇႁေႃ မၢၵ်ႇၶိူဝ်သူမ်ႈ ၽၵ်းမီႇ ၼမ်ႉမၼ်း ၵိူဝ် မၢၵ်ႇၽိတ်ႉ ႁဵတ်းၼႆ သႂ်ႇၸေးၸေးၸုင်ႇၸုင်ႇဢဝ် ၸင်ႇၵွႆႈပဵၼ်ပႃတူမ်ႈပႃဢုပ်ႉမႃးဝၢၼ်။ မိူၼ်ၼၼ်ၶႃႈ မၢႆၸၢၵ်ႈလၢတ်ႈဢၼ်ႁဝ်းၸႂ်ႉၵေႃႈ လူဝ်ႇလႆႈမီးလၢႆမဵဝ်းမႃးလေႃး ၼႃႇ၊ ဢဝ်လၢႆမဵဝ်းမႃးလေႃး ႁႂ်ႈမီးတၢင်ႇမဵဝ်းႁေ သွင်တူဝ် ၼႃႇ၊ တၢင်ႇမဵဝ်းမႃးလေႃးႁေ သွင်တူဝ်။ ၵႂႃႇၵႂႃႇ မၼ်းၵေႃႈမီးထႅင်ႈသွင်တူဝ်ၼႆ။ မိူၼ်ၼင်ႇၼင်ႇ ၼႂ်းဢၼ်တီႈပေႃႈသြႃႇလႆႈထူပ်းႁၼ်တႄႉ ၵူၼ်းဢၼ်ၸႂ်ႉႁေလႄႈ ၶိုၼ်ႈဝႆးၼႃႇ ၼႃႇ ၶဝ်တေမီး 63 ၼႂ်းတူဝ်ၼပ်ႉဢၼ်ယႂ်ႇယႂ်ႇၼၼ်ႉၼႃႇ ၼႂ်းတူဝ်ၼပ်ႉဢၼ်တေမီး 8 ၼမ်ၼမ် မီး 9 ၼမ်ၼမ်ၼႆႉ သူၼ်ႇမၢၵ်ႈၶဝ်တေ ၵမ်ႈၼမ်ၼႆႉ ၶဝ်တေမီး 63 ဝႆႉတူဝ်ၼိုင်ႈ။ 63 ၼႆႉ မီးၵူႈၼိုင်ႈယူႇၼႂ်းၼၼ်ႉ။ ၶႂ်ႈယူႇတီႈလႂ်ယူႇ ၵေႃႈယင်းယူႇဝႆႉၼႂ်းထႅဝ်ၼၼ်ႉၼႃႇ။ 63 63 ဝႃႈ 53 ဝႃႈ ၸိူဝ်းၼႆႉ ၵမ်ႈၼမ်ပိူၼ်ႈႁႃမႃးသႂ်ႇၵႄႈၼႃႇ။ ၵွပ်ႈပိူဝ်ႈဝႃႈ မၼ်းႁဵတ်းႁႂ်ႈ မိူၼ်ၸိူင်ႉၼင်ႇ ဢရသႃႇမၼ်း ၶႅမ်ႉလူင်းၵႂႃႇထႅင်ႈ ႁဵတ်းလႄႈ ႁဵတ်းႁႂ်ႈငိုၼ်းၼၼ်ႉ ၶဝ်ႈဝႆး။ ပေႃးႁဝ်းတေၵႂႃႇသိုဝ်ႉသင်ၵေႃႈယဝ်ႉ ပေႃးမီးမဵဝ်းလဵဝ်ၼႆ မၼ်းမိူၼ်ၸိူင်ႉႁဝ်းၵႂႃႇသိုဝ်ႉၼိူဝ်ႉမႃးမဵဝ်းလဵဝ် ပေႃးဢမ်ႇပႃးၵိူဝ်ၵေႃႈ ဢမ်ႇဝၢၼ်ၼႃႇ။ ၼၼ်ႉလႄႈ ပေႃးႁဝ်းၵႂႃႇသိုဝ်ႉမၢႆၸၵ်းလၢတ်ႈၵေႃႈ ယႃႇပေဢဝ်ဢၼ်မီးတူဝ်လဵဝ်ၵႂႃႇ။ ပေႃးဝႃႈမီး 1 1 1 1 1 တင်းမူတ်းၵေႃႈ 1 ၼႆႉ ၽွၼ်းလီသမ်ႉ ပၼ်လွင်ႈသၢႆလႅင်း မီးသၢႆလႅင်း ပဵၼ်ၽူႈၼမ်း ပဵၼ်ၽူႈႁတ်းႁၢၼ် ပဵၼ်ၽူႈမီးသၢႆလႅင်းၼႂ်းတူဝ်ၼႃႇ။ ႁဵတ်းသင်ၵေႃႈ ပိူၼ်ႈႁူႉငၢႆႈ ႁၼ်ငၢႆႈ၊ ႁဵတ်းသင်ၵေႃႈ လင်ငၢႆႈ၊ ပေႃးၵႂႃႇတီႈလႂ်ၵေႃႈ ပိူၼ်ႈႁူႉၸၵ်းႁဝ်းဢွၼ်တၢင်းပိူၼ်ႈၼႃႇ။ တူဝ်ၼိုင်ႈသမ်ႉ လွင်ႈလင် လွင်ႈသၢႆလႅင်း ၸိူင်ႉၼၼ်။ ပေႃးႁဝ်းမီး 1 ၼမ်ၼႃႇၵေႃႈ မၼ်းတေပဵၼ်ၼၼ်ၵႂႃႇတင်းမူတ်း။ တူဝ် 1 ၼႆႉ မီးႁဵတ်းတူဝ်ၵေႃႈလႆႈၼႃႇ၊ 15၊ ပေႃးဢမ်ႇၼၼ်ၵေႃႈ ထႅင်ႈ 19၊ 16၊ 14 ၸိူဝ်းၼႆႉၵေႃႈလႆႈယူႇၼႃႇ။ ပေႃးဝႃႈမၼ်း ယူႇၸွမ်းၵႄႈ ၸွမ်းၵႄႈၵၼ်ၵႂႃႇၼႆႉ မီးလၢႆတူဝ်ၵေႃႈလႆႈယူႇ။ မိူၼ်ၸိူင်ႉဝႃႈ 16 ၵေႃႈလီယူႇ၊ 14 ၵေႃႈလီ၊ 15 ၵေႃႈလီ၊ 19 ၵေႃႈလီၼႃႇ။ ၸိူင်ႉၼႆၼႆႉ မီးလႆႈယူႇ၊ 19၊ 14၊ 15၊ 16၊ သီႇတူဝ်ၼႃႇ၊ ၼိုင်ႈလၢႆလၢႆၵေႃႈ ယူႇလႆႈယူႇၼႆႉ သီႇတူဝ်။ ၸိူင်ႉၼႆၵေႃႈလႆႈယူႇ၊ ၸႂ်ႉလႆႈယူႇ။ မိူဝ်ႈၼႆႉ ဢၼ်ဢဝ်မႃးပၼ်ၼႆႉ ၵူႈၼႆႉ တေပဵၼ်တူဝ်ၼပ်ႉ။ မိူဝ်ႈၵႆႈၼႆႉ လၢတ်ႈၵႂႃႇ 895 ၶႅမ်ႉလိူဝ်ပိူၼ်ႈ။ ၵမ်းၼႆႉသမ်ႉ ဢၼ်တၢမ်းမၼ်းသမ်ႉပဵၼ် 598 ၼႃႇ၊ 598။ ပေႃးဝႃႈ 9 ယူႇၼႂ်းၵၢင်ၵေႃႈ ၽွၼ်းလီၵေႃႈမိူၼ်ၵၼ်၊ ၽွၼ်းလီမၼ်းမိူၼ်ၵၼ်။ ပေႃးဝႃႈမီးသၢမ်တူဝ် တူဝ်ၼပ်ႉၼႂ်းၸုမ်းမၼ်းသၢမ်တူဝ်ၼၼ်ႉ ႁဝ်းၵေႃႈတူၺ်းတူဝ်ၼႂ်းၵၢင်ႁႂ်ႈႁေႃး။ ပေႃးႁဝ်းတူၺ်းတင်းထႅဝ် ပေႃးႁဝ်းတူၺ်းတင်းမူတ်း မီး 11 တူဝ် ႁဝ်းၵေႃႈလိူမ်ႈတူၺ်းမႃးတၢင်းၼႃႈသွင်တူဝ် ယဝ်ႉၵေႃႈတူၺ်းသီႇတူဝ် ယဝ်ႉၵေႃႈၶိုၼ်းမႃးထႅင်ႈသွင်တူဝ် ၶိုၼ်းၵႂႃႇသီႇတူဝ်ၼႃႇ။ ဢဝ်သွင်တူဝ်ပဵၼ်ၵူႈ သွင်တူဝ်ပဵၼ်ၵူႈ သွင်တူဝ်ပဵၼ်ၵူႈ ႁႂ်ႈတူၺ်းၶဝ်ႈမႃး တူၺ်းဢဝ်တၢင်းပၢႆမႃးတၢင်းငဝ်ႈ။ ၵွပ်ႈပိူဝ်ႈဝႃႈ ၵူၼ်းၸႂ်ႉတူဝ်ၼပ်ႉၼႆႉ ၽွၼ်းလီမၼ်းႁၼ်ၵမ်းလဵဝ်ဢႃႈ။ ပေႃးပဵၼ်ၵူၼ်းမီးၵုသူဝ်ႇ ပေႃးပဵၼ်ၵူၼ်းမီးပုၼ်း ပေႃးပဵၼ်ၵူၼ်းမီးၵၢမ်ႇလီၼႆႉ သႂ်ႇမႂ်ႇမိူဝ်ႈၼႆႉ ႁၼ်ၽွၼ်းလီမိူဝ်ႈၼႆႉၵမ်းလဵဝ်ဢႃႈ။ မၼ်းဢမ်ႇၸႂ်ႈႁၼ်တင်းမူတ်း မၼ်းလိူမ်ႈႁၼ်တူဝ်ထီႉၼိုင်ႈၼၼ်ႉၼႃႇ၊ တူဝ်တၢင်းပၢႆထီႉၼိုင်ႈၼၼ်ႉၼႃႇ ၼႃႇ မၼ်းလိူမ်ႈႁၼ်ၵမ်းလဵဝ်။ ပေႃးဝႃႈသႂ်ႇဢဝ်ၼႆ လႅၵ်ႈလၢႆႈၵမ်းလဵဝ် မီးဢၵျူဝ်းလႆႈၵမ်းလဵဝ်ၼႃႇ၊ ဢၵျူဝ်းလႆႈၵမ်းလဵဝ်။ ပေႃးႁဝ်းၶႃႈမီးၸၢၵ်ႈလၢတ်ႈလၢႆဢၼ်ၼႆ ႁဝ်းလူဝ်ႇသိုဝ်ႉဢၼ်မီးမဵတ်ႉတႃႇလီ ဝႆႉၽူင်းလုၵ်ႈၼိုင်ႈ၊ ဢၼ်မီးပိင်ႇၺႃႇလီ ဝႆႉၽူင်းလုၵ်ႈၼိုင်ႈ၊ ဢၼ်မီးငိုၼ်းလီ ဝႆႉၽူင်းလုၵ်ႈၼိုင်ႈၼႃႇ။ ၸိူင်ႉၼႆ ၵူၼ်းၼိုင်ႈၵေႃႉၼႆႉ ၸႂ်ႉသိမ်းၵၢတ်ႉၽူင်း သၢမ်ဢၼ် သီႇဢၼ် မၼ်းတေႁဵတ်းႁႂ်ႈၼႂ်းတူဝ်ၵူၼ်းၵေႃႉၼၼ်ႉ လႆႈႁပ်ႉထၢတ်ႈမၼ်းၶိုၼ်ႈမႃး။ မဵတ်ႉတႃႇၵေႃႈမီး၊ ပိင်ႇၺႃႇၵေႃႈမီး၊ ငိုၼ်းၶမ်းၵေႃႈမီး၊ ဢမ်းၼၢတ်ႈပႃႇရမီႇၵေႃႈမီး။ ပေႃးဝႃႈၵူၼ်းၼိုင်ႈၵေႃႉၼႆႉ လူဝ်ႇသိုဝ်ႉၽူင်းသွင်လုၵ်ႈ သွင်လုၵ်ႈ ၸပ်းတူဝ်ဝႆႉတႃႇသေႇ၊ ႁႂ်ႈၸပ်းတူဝ်ဝႆႉသွင်လုၵ်ႈ သွင်လုၵ်ႈတႃႇသေႇ။ ပေႃးႁဝ်းမီးၽူင်းလုၵ်ႈလဵဝ် ႁဝ်းၵေႃႈ ပေႃးဝႃႈႁဝ်းသႂ်ႇသိမ်းလဵဝ်ၼႆၵေႃႈ ပေႃးသႂ်ႇၵၢတ်ႉၽူင်းဢၼ်လဵဝ်ၵေႃႈ ႁဝ်းၵေႃႈတေလႆႈႁပ်ႉၽွၼ်းလီမၼ်းမဵဝ်းလဵဝ်ၵၼ်ၼႃႇ ၼႃႇ၊ လႆႈႁပ်ႉမဵဝ်းလဵဝ်ၵၼ်၊ ဢၼ်ၸွႆႈႁဝ်းမီးမဵဝ်းလဵဝ်ၵၼ်။ ပေႃးႁဝ်းမီးၽူင်းသွင်လုၵ်ႈၼႃႇ ပေႃးႁဝ်းသႂ်ႇၵၢတ်ႉၽူင်းသွင်ဢၼ် သိမ်းၽူင်းၼႆႉ ႁဝ်းသႂ်ႇသွင်ဢၼ် ႁဝ်းၵေႃႈလႆႈၽွၼ်းလီသွင်မဵဝ်းၼႃႇ။ မဵဝ်းၼိုင်ႈ တ တႃႇၶိူင်ႈၼိုင်ႈ တႃႇလုၵ်ႈၼိုင်ႈ ႁဝ်းတေသႂ်ႇ မီးငိုၼ်း မီးဢမ်းၼၢတ်ႈ မီးပႃႇရမီႇၼႃႇ၊ မီးငိုၼ်း မီးဢမ်းၼၢတ်ႈ မီးပႃႇရမီႇ ဢၼ်ၼႆႉယူႇၶိူင်ႈၼိုင်ႈ ယူႇထႅင်ႈၽူင်းဢၼ်ၼိုင်ႈ။ ၵမ်းၼႆႉ ထႅင်ႈၽူင်းထႅင်ႈဢၼ်ႁမ်ႉ မဵတ်ႉတႃႇႁေ မဵတ်ႉတႃႇလီ ပိင်ႇၺႃႇလီၼႆႉ ႁႂ်ႈမီးထႅင်ႈၶိူင်ႈသႂ်ႇ ၵူၼ်းၼိုင်ႈၵေႃႉ မီးဝႆႉၽူင်း သွင်လုၵ်ႈသွင်လုၵ်ႈၼႃႇ၊ မီးၸၢၵ်ႈလၢတ်ႈ သွင်လုၵ်ႈသွင်လုၵ်ႈ တိုၵ်ႉၶႅမ်ႉဢႃႉၼႃႇ။ ယဝ်ႉၵေႃႈ ပေႃးႁဝ်းၵႂႃႇသိုဝ်ႉၽူင်း ႁႂ်ႈသိုဝ်ႉဢၼ်လီလီ မၼ်းတေၸွႆႈႁဝ်းႁႃငိုၼ်းလႆႈ။ ႁဝ်းလူဝ်ႇၸႂ်ႉႁႂ်ႈ လၢႆႉသူတ်ႉ ထၢႆႇထွတ်ႈသူတ်ႉၵေႃႈႁႂ်ႈလႆႈ၊ လၢတ်ႈတေႃႇပိူၼ်ႈ တၢင်းလၢႆးၵေႃႈႁႂ်ႈလႆႈ၊ မႅတ်ႉသဵၼ်ႇၵျႃႇၵေႃႈႁႂ်ႈလႆႈ၊ ႁဵတ်းၸိူင်ႉၼႆ ႁႂ်ႈပဵၼ်တူဝ်ႁႃငိုၼ်းၸွႆႈႁဝ်း။ ပေႃးႁဝ်းၵႂႃႇသိုဝ်ႉမႃး ႁဝ်းလူဝ်ႇလႆႈသိုဝ်ႉဢၼ်လီလီၼႃႇ။ ပေႃးသိုဝ်ႉၵေႃႈသိုဝ်ႉဢၼ်လီ၊ ပေႃးဢမ်ႇလီၵေႃႈဢမ်ႇလူဝ်ႇၸႂ်ႉ ဢမ်ႇလူဝ်ႇသိုဝ်ႉ။ ၽူင်းၵေႃႈသိုဝ်ႉဢၼ်လီမၼ်းၼႃႇ၊ မၼ်းတေၸွႆႈႁဝ်းႁႃငိုၼ်း ႁႃငိုၼ်းႁဵတ်းၵၢၼ်ပၼ်ႁဝ်းႁေ ႁႃငိုၼ်းပၼ်ႁဝ်း။ ၼမ်ႇပၢတ်ႈၽူင်းၼႃႇ မၢႆၸၢၵ်ႈလၢတ်ႈၼႆႉ ၼႆႉၵေႃႈလူဝ်ႇသိုဝ်ႉဢၼ်လီ။ ပေႃးႁဝ်းသိုဝ်ႉဢၼ်လီ ႁႅင်းထၢတ်ႈဢၼ်လီၵေႃႈ မၼ်းတေၸွႆႈႁဝ်း။ ပေႃးႁဝ်းသႂ်ႇတူဝ်ၼပ်ႉမဵတ်ႉတႃႇၼႆၵေႃႈ ႁဝ်းတေပဵၼ်ၵူၼ်းမီးမဵတ်ႉတႃႇလီ။ ပေႃးႁဝ်းသႂ်ႇတူဝ်ၼပ်ႉမီးပိင်ႇၺႃႇၼႆၵေႃႈ ႁဝ်းတေပဵၼ်ၵူၼ်းမီးပိင်ႇၺႃႇ တူဝ်တွၼ်းတႃႇသေႇ။ ပေႃးႁဝ်းသႂ်ႇတူဝ်ၼပ်ႉမီးပႃႇရမီႇ မီးဢမ်းၼၢတ်ႈၼႆၵေႃႈ ႁဝ်းတေပဵၼ်ၵူၼ်းမီးပႃႇရမီႇ မီးဢမ်းၼၢတ်ႈ။ ပေႃးႁဝ်းသႂ်ႇတူဝ်ၼပ်ႉဢၼ်ႁွင်ႉငိုၼ်း မိူၼ်ၸိူင်ႉၼင်ႇ 363၊ 9463၊ 2463၊ 6324 ဢၼ်ပဵၼ်တူဝ်ၼပ်ႉငိုၼ်းၼႆႉ ပေႃးႁဝ်းသႂ်ႇတူဝ်ငိုၼ်းၼႆၵေႃႈ ငိုၼ်းတေႁႃႁဝ်းငၢႆႈ။ ပေႃးႁဝ်းၵႂႃႇလၢတ်ႈလွင်ႈငိုၼ်း ႁဝ်းဝႃႈငိုၼ်းတေလႆႈငၢႆႈ။ ပေႃးၶၢႆသင်ၼႆၵေႃႈ ၶၢႆၶၢတ်ႇလီ။ မၼ်းပဵၼ်ထၢတ်ႈတူဝ်ၼပ်ႉၼၼ်ႉ မႃးၸွႆႈႁဝ်းၼႃႇ။ မၢင်ၵေႃႉပီႈၼွင်ႉထၢမ်ဝႃႈ ႁဝ်းသႂ်ႇမိူဝ်ႈလႂ်တေႁၼ်ဢၵျူဝ်းဢႃႈ ပေႃႈသြႃႇၼႆ။ ပေႃႈသြႃႇဝႃႈ သႂ်ႇမိူဝ်ႈၼႆႉ ႁၼ်ဢၵျူဝ်းမိူဝ်ႈၼႆႉၵမ်းလဵဝ်ၼႃႇ။ မၼ်းလိူမ်ႈမႃးတူဝ်ထီႉၼိုင်ႈၶႃႈ၊ တူဝ်တၢင်းပၢႆသုတ်းထီႉၼိုင်ႈၼၼ်ႉ မၼ်းလိူမ်ႈၶဝ်ႈမႃးတူဝ်ႁဝ်း ပၼ်ၽွၼ်းလီႁဝ်းၶဝ်ႈမႃး ၵမ်းသွင်တူဝ် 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 ပဵၼ်ၵူႈ ပဵၼ်ၵူႈ မိူၼ်ၸိူင်ႉမႆႉထူႇ ဢၼ်ပိူၼ်ႈၵိပ်ႈၵိၼ်ၶဝ်ႈၼၼ်ႉၼႃႇ။ ၽွၼ်းလီတႄႉ လုၵ်ႉတၢင်းပၢႆၶဝ်ႈမႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းမၢင်ၵေႃႉဝႃႈ သီႇတူဝ်တၢင်းပၢႆၼႆႉ လူဝ်ႇႁႂ်ႈၶႅမ်ႉၶႅမ်ႉၼႃႇ။ ၵွပ်ႈပိူဝ်ႈၶဝ်ၶႂ်ႈႁႂ်ႈ ဢၼ်တူဝ်ၼပ်ႉၼႆႉ ၸွႆႈၶဝ်လႆႈႁၼ်ၽွၼ်းလီဝႆးဝႆးၼႃႇ။ ၶဝ်ၵႆႉလၢတ်ႈဝႃႈ ပေႃးၵႂႃႇသိုဝ်ႉၼႆ တူၺ်းသီႇတူဝ်တၢင်းပၢႆၶႅမ်ႉၶႅမ်ႉၼႃႇ ဝႃႈၸိူင်ႉၼၼ်။ သီႇတူဝ်တၢင်းပၢႆၶႅမ်ႉၶႅမ်ႉၼႃႇ။ မၢင်ၵေႃႉဝႃႈ သွင်တူဝ်တၢင်းပၢႆၵေႃႈလႆႈ၊ မၼ်းပႆႇပေႃးသွင်တူဝ် ဢဝ်သီႇတူဝ်ၼႃႇ။ သီႇတူဝ်တၢင်းပၢႆၶႅမ်ႉၶႅမ်ႉ မၼ်းမိူၼ်ၵႃးႁႂ်ႈမီးသီႇမၢၵ်ႇၼႃႇ ၶဝ်ဝႃႈၸိူင်ႉၼၼ်။ သလႃႇ ၵွပ်ႈပိူဝ်ႈသလႃႇၵေႃႈ ပိူၼ်ႈၵေႃႈဢဝ်တူဝ်ထူပ်း တူဝ်ထူပ်းဢၼ်ဝႃႈၼၼ်ႉ သလႃႇၼႆႉ ပေႃးဝႃႈလႆႈလၢတ်ႈတေႃႇၽႂ်ၼႆ ဢုပ်ႇၽႂ်ၼႆ ၶဝ်တေဢုပ်ႇဝႃႈ ၸႂ်ႉမၢႆၽူင်းႁင်ၶႃႈ၊ ၵႂႃႇၸႂ်ႉမႃးလၢႆပီယဝ်ႉၶႃႈ၊ ၼႃႈၵၢၼ်ပဵၼ်ၸိူင်ႉႁိုဝ်၊ မႃးၸႂ်ႉမၢႆၽူင်းဢၼ်ၼႆႉ ပဵၼ်ၸိူင်ႉႁိုဝ်ၼႆ ထၢမ်ၵၼ်ၶႃႈၼေႃႈ။ ၵမ်းၶႃႈၼႃႈ ယွၼ်းၶၢင်ႈၶႃႈ။ ႁႄႇလူဝ်ႇၶႃႈ။ ဢေႃႈ ပႆႇၶႃႈ။ ဢၼ်ၸဝ်ႈလႄႈ တိုၵ်ႉထၢႆႇထွတ်ႈသူတ်းဢေႃႈ။ ဢၼ်မုၼ်ၸၢင်းႁႃႉ။ ဢေႃႈ ၼႆႉပဵၼ်ပိူဝ်ႇမုၼ်ၸၢင်းႁႃႉ။ ၵမ်းၶႃႈ ထူဝ်းၶိုၼ်း။ ဢေႃႈၶႃႈ ဢေႃႈၶႃႈ။ မုၼ်ၸၢင်းၸဝ်ႈၶဝ်ၵေႃႈ ထူဝ်းမႃး ၵမ်းၶႃႈၼေႃႈ။ မိူဝ်ႈၼႆႉၵေႃႈ တူၺ်းလၢတ်ႈမႃးႁိုင်ယဝ်ႉၵေႃႈ တေတူၺ်းပၼ်ဢၼ်ထၢမ်ၶဝ်ႈမႃးၼႆႉၶႃႈ။ 063-473-4465။ ဢၼ်ၼႆႉ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ ၶႃႈ ႁႃမႂ်ႇၶႃႈ။ ၵမ်းၼႆႉ တႅမ်ႈၶဝ်ႈမႃးၶႃႈ။ ဢၼ်ၶႂ်ႈထၢမ်ဝႃႈ မၢႆၸၢၵ်ႈလၢတ်ႈၶႃႈ ၸွင်ႇလီၼႆ တႅမ်ႈၶဝ်ႈမႃးၶႃႈ။ 09-982-46-4963။ ဢၼ်ၼႆႉလီဢႃႈ။ ၶႅမ်ႉၵႄႈ။ ပေႃႈသြႃႇယူႇမိူင်းၵိုင် ယူႇမိူင်းတႆး။ ၶႅမ်ႉၵႄႈၶႃႈ လီဢႃႈၶႃႈ။ မီး 824 ၼႆႉ ပွၵ်ႈထီႇၶႃႈၼႃႈ၊ သူၸဝ်ႈတေပွၵ်ႈထီႇ။ ထႅင်ႈဢိတ်း သူပွၵ်ႈထီႇ ပႂ်ႉတူၺ်းလႄႈၼႃႈ။ 099-824-64963 ၼႃႈ။ ပေႃးၸႂ်ႉၼႆ ပွၵ်ႈထီႇ ထူဝ်းထီႇ ထူဝ်းထီႇ ပွၵ်ႈထီႇ။ ၵူၼ်းမီး 824428 ၼႆႉ ၵႆႉပွၵ်ႈ ၵႆႉပွၵ်ႈလိူဝ်ပိူၼ်ႈၼႃႈ။ 099-294-1555 ၼႆႉ ၶႅမ်ႉမႃးၶႃႈ။ သူမ်သၢႆး ၽူင်းသၵုၼ်း ၶႅမ်ႉမႃးၶႃႈ ၶႅမ်ႉမႃးၶႃႈ လီၶႃႈ။ 063 386-5361 ၶႅၵ်ႇၶူင်းၵၢင် ဢၼ်ၼၼ်ႉ ၶႅမ်ႉမႃးၶႃႈ လီၶႃႈ။ မင်ႇၵလႃႇပႃႇ 09799963459 လီယဝ်ႉၶႃႈ လီယဝ်ႉၶႃႈ။ ၵွင်းလႃႇသျႃႇ လီယဝ်ႉၶႃႈ လီယဝ်ႉၶႃႈ။ ၸႂ်ႈလႄႈၶႃႈၼႃႈ။ 09889946669 ဢၼ်ၼႆႉလီၶႃႈ။ 09889946665 ၶႅမ်ႉတင်းသွင်ဢၼ်ၼႃႈၶႃႈ။ လီတင်းသွင်ဢၼ်။ 0977346636 ႁႃမႂ်ႇၶႃႈ ႁႃမႂ်ႇ ႁႃမႂ်ႇဝႆးဝႆး။ 097773 ၼႆႉ ႁႃမႂ်ႇ ႁႃမႂ်ႇၶႃႈ။ 0882836561 ဢၼ်ၼႆႉလီၶႃႈ။ ၸႂ်ႈလႄႈၶႃႈ ၸႂ်ႈ။ ယိၼ်းၸူမ်းၶႃႈ။ အလုပ်ရှာရလွယ်အောင် ငွေများဝင် ဘယ်ဂဏန်းတွေကို ကိုင်ရမလဲ။ 6324 ၼႃႈ၊ 6324၊ 6324၊ 6324 ၼႃႈ၊ ၸႂ်ႈၼၼ်ႉၼႃႈ။ သဵၼ်ႈတၢင်းႁၵ်ႉ 0814525978။ ၶႅမ်ႉတၢၼ်ႇတၢၼ်ႇ တႄႉဝႃႈ မၼ်းၸႂ်ႈၶႅမ်ႉတႄႉတႄႉ။ 0635237491 ႁႃမႂ်ႇၶႃႈ။ 0824475236 ၸႂ်ႈလႄႈၶႃႈ။ 0623156917 ႁႃမႂ်ႇၶႃႈ။ 09792998993 ဢၼ်ၼႆႉၶႅမ်ႉဢႃႈ ဢၼ်ၼႆႉလီဢႃႈ။ 0628268943 ၸႂ်ႈလႄႈၶႃႈ ၸႂ်ႈလႄႈ။ ၵိၼ်ၼမ်ႉၼမ်ၼမ်ၼႃႇ ၵူၼ်းဢဝ် 43 ဝႆႉတၢင်းပၢႆၼႃႇ ၵိၼ်ၼမ်ႉၼမ်ၼမ်ၼႃႇ ပႃးတဝ်ႈၼမ်ႉၸပ်းတူဝ်တႃႇသေႇ။ 0924379170 ႁႃမႂ်ႇၶႃႈ။ 0945397369 ႁႃမႂ်ႇၶႃႈ။ ၵူၼ်းၵေႃႉလႂ်ဢဝ် 43 ဝႆႉတၢင်းပၢႆၼႆႉ ၵိၼ်ၼမ်ႉၼမ်ၼမ်ၼႃႇ။ ၵွပ်ႈပိူဝ်ႈဝႃႈ ပိူၼ်ႈဝႃႈ ၽႂ်လႂ်ဢဝ် 43 ဝႆႉတၢင်းပၢႆၼႆႉ ၵႆႉပဵၼ်ႁိူၵ်ႇၵႂ်ႈ ၶဵဝ်ႈၶိုၼ်ႈ လိၼ်ႉၸဵပ်း သူပ်းၸဵပ်း လူမ်းမႆႈဢွၵ်ႇတီႈသူပ်းၼႃႇ လူမ်းမႆႈဢွၵ်ႇတီႈသူပ်း။ ၼင်ႇႁိုဝ်တေဢမ်ႇပဵၼ်လူမ်းမႆႈၼၼ်ႉၼႃႇ ႁႂ်ႈၵိၼ်ၼမ်ႉၼမ်ၼမ်။ ၵူၼ်းၵေႃႉလႂ်ၸႂ်ႉတူဝ်ၼပ်ႉ 43၊ 34၊ 43 ဝႆႉတၢင်းပၢႆ လူဝ်ႇၵိၼ်ၼမ်ႉၼမ်ၼမ်။ 063418 ႁႃမႂ်ႇၶႃႈ။ 0617574832 ၸႂ်ႈလႄႈၶႃႈ။ 062753 ၵႂႃႇယဝ်ႉၶႃႈ။ 0829145653 ၸႂ်ႈလႄႈၶႃႈ လီၶႃႈ။ ဢူဝ်ႈ ၵၼ်ႇတေႃးၶႃႈ ၼႃႇ ၵိၼ်ၼမ်ႉလႅင်သႂ်ႇမၢၵ်ႇၼၢဝ်းၵွၼ်ႇ။ ၼမ်ႉလႅင်ၶူမ်သႂ်ႇမၢၵ်ႇၽႃႉ ဢလွႆႇ သူမ်ႈသူမ်ႈၶူမ်ၶူမ်။ ၼမ်ႉလႅင်ၶူမ်သႂ်ႇမၢၵ်ႇၽႃႉၶႃႈ မၼ်းပေႇတႃၼွၼ်း။ မိူဝ်ႈၼႆႉ ႁဵတ်းဢွၵ်ႇမႃး ႁဵတ်းမိူဝ်ႈဝႃးၶႃႈ ႁဵတ်းမိူဝ်ႈဝႃး။ ဢၼ်ၼႆႉပဵၼ် ပေႇၸေႇ 24 ၶႃႈ ပေႇၸေႇ 24။ ပေႃးဝႃႈ ၵေႃႉလႂ်ၶႂ်ႈလႆႈၵေႃႈ သင်ႇမႃးၼႃႇ တေသူင်ႇပႆသၼီးပၼ်။ ဢၼ်ၼႆႉ ဢဝ်တိတ်းဝႆႉႁူဝ်ၼွၼ်းၵေႃႈလႆႈ ဢဝ်တိတ်းထူင်ငိုၼ်းၵေႃႈလႆႈ ယဝ်ႉၵေႃႈ ဢဝ်တိတ်းလူတ်ႉ ဢဝ်တိတ်းၵႃးၵေႃႈလႆႈ။ ပဵၼ်သတိၵ်ႉၵိူဝ်ႇၵၼ်ၼမ်ႉၶႃႈ သတိၵ်ႉၵိူဝ်ႇၵၼ်ၼမ်ႉ။ ၼမ်ႉယမ်းၵေႃႈ ဢမ်ႇပဵၼ်ၶႃႈၼႃႇ ၼမ်ႉယမ်း ယမ်းၽူၼ်ၵေႃႈလႆႈ ယမ်းၽူၼ် ယမ်းလႅတ်ႇၵေႃႈလႆႈၼႃႇ။ ႁဵတ်းၶိူပ်ႇၵၼ်ၼမ်ႉဝႆႉဢႃႉ ၵၼ်ၼမ်ႉၵၼ်လႅတ်ႇဝႆႉၶႃႈ။ ဢၼ်ၼႆႉ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ ပေႇၸေႇ 24။ ၼႂ်းသမ်ႉပဵၼ် ၸၢတ်ႈၶျၢမ်းသႃႇၶႃႈ ၸၢတ်ႈၶျၢမ်းသႃႇ။ ဢၼ်ၼႆႉပဵၼ်ၸၢတ်ႈၶျၢမ်းသႃႇ ဢၼ်ၼႆႉပဵၼ်ပေႇၸေႇ 24။ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ။ ဢၢင်ႈတႃႇတေတိတ်းလူတ်ႉ တိတ်းၵႃး ဢမ်ႇၼၼ်ၵေႃႈ တိတ်းထူင်ငိုၼ်း တိတ်းလၢၼ်ႉ တိတ်းႁူဝ်ၼွၼ်း တိတ်းႁူဝ်ၽၵ်းတူ ယူႇႁိူၼ်းမႂ်ႇ တိတ်းႁူဝ်ၽၵ်းတူၼႃႇ သိုဝ်ႉၵႃးမႂ်ႇၵေႃႈ တိတ်းၵႃး ၼႆႉႁဵတ်းဝႆႉၶႃႈၼႃႇ။ ၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ သူင်ႇပႆသၼီးပၼ်ၶႃႈ။ ဢၼ်ၼႆႉသမ်ႉ ဢၢင်းသြႃႇသုမိူင်းၵိုင်။ ဢၼ်ၼႆႉတေသူင်ႇမိူဝ်းမိူင်းၵိုင်ၶႃႈ သူင်ႇမိူဝ်းပေႃႈထဝ်ႈသြႃႇသုမိူင်းၵိုင်။ ဢၼ်ၼႆႉဢၢၼ်ႇဝႃႈ သႅင်လီၶေးၶေး ႁွင်ႉၶမ်းမူဝ် လုၵ်ႈတဝ်ႈ ၶိင်းၶိင်း ပၼ်သဵင် ႁွင်ႉဢၢၼ်ႇထေႃးယေး သဵင်ၶၢၼ်ထေႃးယေး ႁွင်ႉၶေးၶေး လီသဵင်ႈ။ ဢၼ်ၼႆႉပဵၼ် ၸႃႇတိဢၢင်းတႆးႁဝ်း တႄႇမိူဝ်ႈသၢင်ၵေႃႇၽႃႉ လႃႉၵေႃႇမိူင်းဢႃႉ ၼႂ်းပပ်ႉၸဝ်ႈၵၢင်းသိူဝ် မီးဝႆႉတႄႇမိူဝ်ႈၵွၼ်ႇမိူဝ်ႈမိုၼ်ႉၶႃႈ။ ၽႂ်ဢမ်ႇႁူႉဝႃႈ ၵေႃႉလႂ်ႁဵတ်းမႃးတႄႉ တႄႇဝႃႈမၼ်းၵိုၵ်းမႃးတႄႇမိူဝ်ႈပိုၼ်းၸဝ်ႈၵၢင်းသိူဝ်ၼႃႇ။ လိၵ်ႈၼႆႉပဵၼ်လိၵ်ႈတႆးၵဝ်ႇ ပေႃႈထဝ်ႈသြႃႇသုမိူင်းၵိုင် သမ်ႉပဵၼ်ၵူၼ်းဢႃႇယု 86 ဢႃႉ ပိူၼ်ႈပဵၼ်ၵူၼ်းထဝ်ႈ ႁေႃးလိၵ်ႈတႆးၵဝ်ႇလႆႈ ႁေႃးလိၵ်ႈပၢၼ်ၵဝ်ႇလႆႈ။ ၵမ်းၼႆႉ လႄႈ ပိူၼ်ႈမႃးၸၢင်ႈပေႃႈၸႃႇႁဵတ်းၼႃႇ ႁဵတ်းဢၢင်း တေမိူဝ်းတိတ်း ထူဝ်းရသပ်းၼႆဝႃႇ တေဢဝ်ၵႂႃႇတိတ်းသႂ်ႇထူဝ်းရသပ်း တီႈမိူင်းတႆးဢႃႉ တီႈမိူင်းၵိုင်ပုၼ်ႉ။ ဢၼ်ၼႆႉ ၵႂႃႇထၢမ်မၼ်းၶႃႈ ပေႃးၽႂ်ၶႂ်ႈလႆႈၶႅမ်ႉၼႃႇၼႆဝႃႇ ပေႃးၽႂ်လွတ်ႈၼႆ မဵတ်ႉတႃႇလီဝႃႇ။ ဢုင် သႅင်လီၶေးၶေး ႁွင်ႉ ၶမ်းမူဝ် လုၵ်ႈတဝ်ႈ ၶိင်းၶိင်း ပၼ်သဵင် ႁွင်ႉဢၢၼ်ႇထေႃးယေး သဵင်ၶၢၼ်ထေႃးယေး ႁွင်ႉၶေးၶေး လီသဵင်ႈၼႃႇ။ ပေႃးၽူဝ်ပၢႆႈမေးပၢႆႈ ပဝ်ႇသိူင်ႇ ပဝ်ႇတီႈၼွၼ်း ပဝ်ႇထၢတ်ႈပုင်ႇမၼ်း ဢဝ်ၶိုၼ်းမႃးၶိုၼ်းၶႃႈဝႃႈ။ ပေႃးဝႃႈၵိုတ်းထွႆတီႈၼွၼ်းၵေႃႈ ပဝ်ႇႁႂ်ႈဢဝ်တူပ်းတီႈၼွၼ်းတီႈၵေႃႈမႃးၶိုၼ်း။ ပေႃးဝႃႈမီးသိူင်ႇၵေႃႈ ပဝ်ႇႁႂ်ႈတူပ်းသိူင်ႇၵေႃႈမႃးၶိုၼ်း။ ပေႃးမီးထၢတ်ႈပုင်ႇၵေႃႈ ပဝ်ႇႁႂ်ႈဢဝ်မိုဝ်းႁဝ်းတူပ်းထၢတ်ႈပုင်ႇၵေႃႈမႃးၶိုၼ်း။ ၽူဝ်ပၢႆႈမေးပၢႆႈၵေႃႈမႃးၶိုၼ်း။ ဢၼ်ၼႆႉ သြႃႇသုမိူင်းၵိုင် ပေႃႈသြႃႇလူင်မိူင်းၵိုင်ဢႃႉ ဢဝ်မႃးၸူးႁဝ်း သြႃႇႁဵတ်းဢၢင်း ႁဝ်းၵေႃႈႁဵတ်းပၼ်ၼႃႇ ၼႃႇ။ ဢၢင်းၵေႃႈမီးဢႃႉ ယဝ်ႉၶႃႈ။ ႁဵတ်းဝႆႉပဵၼ်သတိၵ်ႉၵိူဝ်ႇ ၵၼ်ၼမ်ႉဝႆႉဢႃႉ။ သတိၵ်ႉၵိူဝ်ႇၵၼ်ၼမ်ႉၼႆႉ ၽူၼ်ၵႃႈၶႂ်ႈယမ်း မၼ်းယမ်း၊ ၼမ်ႉၵႃႈၶႂ်ႈၺႃး မၼ်းယမ်း၊ ၼမ်ႉၵေႃႈဢမ်ႇလႆႈၵူဝ် လႅတ်ႇၵေႃႈဢမ်ႇလႆႈၵူဝ် ၶိူပ်ႇဝႆႉဢႃႉၶႃႈၼႃႇ။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ လွင်းပလၢတ်ႉသတိၵ်ႉ လွင်းပလၢတ်ႉသတိၵ်ႉဝႆႉ။ ၼမ်ႉၵေႃႈၶၢမ်ႇ ဢႃႇမႃႉၶၢမ်ႇ ဢမ်ႇပဵၼ်သင်၊ ၼမ်ႉၵေႃႈဢမ်ႇပဵၼ်သင် လႅတ်ႇၵေႃႈဢမ်ႇပဵၼ်သင်ၼႃႇ ႁဵတ်းပၼ်ၶႅမ်ႉ။ ဢၼ်ၼႆႉပဵၼ်ၵႃႇထႃႇလီၶႃႈဝႃႈ တႅမ်ႈဝႆႉၶႃႈလႄႈ။ တေလႆႈၵႃႇထႃႇလီမိူဝ်ႈၼႆႉ ဢုင်း ဢုင်း သႅင်လီၶေးၶေး ဢုင်း သဵင်လီၶေးၶေး ႁွင်ႉၶမ်းမူဝ်လုၵ်ႈတဝ်ႈ ၶိင်းၶိင်း ပၼ်သဵင် ႁွင်ႉဢၢၼ်ႇထေႃးယေး သဵင်ၶၢၼ်ထေႃးယေး ႁွင်ႉၶေးၶေးလီသဵင်ႈၼႃႇ။ ပေႃးၽႂ်သိုဝ်ႉၼႆ ပေႃႈသြႃႇတေပိၼ်ႉပဵၼ်တူဝ်ၶႂၢမ်း ႁႂ်ႈသူင်ႇပၼ်ၼိုင်ႈၽိုၼ်ၼိုင်ႈၽိုၼ်ဢႃႉၼႃႇ။ ပေႃႈသြႃႇၵေႃႈ ဢမ်ႇပႆႇလႆႈဢႃႉ ၵႃႇထႃႇၼႆႉ တိုၵ်ႉၽိုၵ်းၶေႃးၵူၺ်း။ ၼႆႉပဵၼ်ၵႃႇထႃႇ မီးဝႆႉၼႂ်းပပ်ႉၸဝ်ႈၵၢင်းသိူဝ်ၼႃႇ။ ပေႃႈထဝ်ႈသြႃႇလူင်သမ်ႉ ဢဝ်မႃးၸူးႁဵတ်းဢၢင်ႈ တေႁဵတ်း တေသူင်ႇမိူင်းၵမ်းၶႃႈ ၵမ်းတေသူင်ႇဢႃႉ။ ဢုင်း သႅင်လီၶေးၶေး ႁွင်ႉၶမ်းမူဝ်လုၵ်ႈတဝ်ႈ ၶိင်းၶိင်းပၼ်သဵင် ႁွင်ႉဢၢၼ်ႇထေႃးယေး သဵင်ၶၢၼ်ထေႃးယေး ႁွင်ႉၶေးၶေးလီသဵင်ႈ ၼႃႇၶႃႈ ၼႃႇ။ ဢုင်း သဵင်လီၶေးၶေး ႁွင်ႉၶမ်းမူဝ်လုၵ်ႈတဝ်ႈ ၶိင်းၶိင်းပၼ်သဵင် ဢၢၼ်ႇ ၶိင်းၶိင်းပၼ်သဵင် ႁွင်ႉဢၢၼ်ႇထေႃးယေး သဵင်ၶၢၼ်ထေႃးယေး ႁွင်ႉၶေးၶေးလီသဵင်ႈ။ ဢုင်း သဵင်လီၶေးၶေး ႁွင်ႉၶမ်းမူဝ်လုၵ်ႈတဝ်ႈ ၶိင်းၶိင်းပၼ်သဵင် ႁွင်ႉဢၢၼ်ႇထေႃးယေး သဵင်ၶၢၼ်ထေႃးယေး ႁွင်ႉၶေးၶေးလီသဵင်ႈ ၼႃႇ။ ပေႃႈသြႃႇမႃးဝူၼ်ႉတူၺ်းဝႃႈ ၵႃႇထႃႇတႆးၵူႈပွၵ်ႈၼႆႉ တေ ဢုင်း သဵင်လီၶေးၶေး ၼႆႉၼႃႇ သဵင်လီသဵင်ဝၢၼ်ၼၼ်ႉၵႃႈ သဵင်လီၶေးၶေး ႁွင်ႉၶမ်းမူဝ်လုၵ်ႈတဝ်ႈ ၼႃႇ ၼၼ်ႉႁွင်ႉလုၵ်ႈၵႃႈ ၶမ်းမူဝ်ၼႃႇ လုၵ်ႈတဝ်ႈၼႆႉၵေႃႈ လုၵ်ႈမႃးၶိုၼ်းၼႃႇ လုင်းသြႃႇဝူၼ်ႉၸိူင်ႉၼၼ်။ ၶိင်းၶိင်းပၼ်သဵင်ၼႆႉ ၶိင်းၶိင်းၵေႃႈ မိူၼ်ၸိူင်ႉႁဝ်းၶဝ်ႇႁိင်ႇၼႃႇ ၶဝ်ႇႁိင်ႇ ၶိင်းၶိင်း ၶိင်းၶိင်း ၶိင်းၶိင်းၼႆႉ ၶဝ်ႇႁိင်ႇ ၶိင်းၶိင်းပၼ်သဵင် ႁွင်ႉဢၢၼ်ႇထေႃးယေးၼႃႇ ဢၢၼ်ႇထေႃးယေးၼႆႉ ၵႂၢမ်းၵူႈပွၵ်ႈၼႆႉ ၵႂၢမ်းမိူဝ်ႈၵွၼ်ႇၼႆႉ ပိူၼ်ႈဝႃႈ ဢၢၼ်ႇသမ်ႉသမ်ႉ ဢၢၼ်ႇသမ်ႉသမ်ႉၼႃႇ လၢတ်ႈသမ်ႉသမ်ႉ လၢတ်ႈသမ်ႉသမ်ႉၼႆႉ ပိူၼ်ႈဝႃႈ ဢၢၼ်ႇထေႃးယေးၼႃႇ ၵူၼ်းၵူႈပွၵ်ႈ ၵႂၢမ်းမိူဝ်ႈၵွၼ်ႇၼႃႇ။ ပေႃးဝႃႈ ဢၢၼ်ႇထေႃးယေးၼႆႉ ဢၢၼ်ႇ 10 ပႅၼ်ႇ 20 ပႅၼ်ႇၼႃႇ ဢၢၼ်ႇထေႃးယေးၼႆႉ ၼႃႇ ဢၢၼ်ႇသမ်ႉသမ်ႉ ဢၢၼ်ႇသမ်ႉသမ်ႉ ႁွင်ႉဢၢၼ်ႇထေႃးယေး သဵင်ၶၢၼ်ထေႃးယေးၼႆႉ လၢတ်ႈသမ်ႉသမ်ႉ လၢတ်ႈသမ်ႉသမ်ႉဢႃႉ သဵင်ၶၢၼ်ၼႃႇ သဵင်ၶၢၼ်ထေႃးယေး ႁွင်ႉၶေးၶေးလီသဵင်ႈ ၼႃႇ ပဵၼ်ၵႃႇထႃႇ ပဵၼ်ၵႃႇထႃႇလီ ၵႃႇထႃႇဢၸုၼ်းလီ ၵႃႇထႃႇမဵတ်ႉတႃႇလီ ၵႃႇထႃႇပၼ်ႇတိတ်ႉလီၼႃႇ။ ဢုင်း သဵင်လီၶေးၶေး ႁွင်ႉၶမ်းမူဝ်လုၵ်ႈတဝ်ႈ ၶိင်းၶိင်းပၼ်သဵင် ႁွင်ႉဢၢၼ်ႇထေႃးယေး သဵင်ၶၢၼ်ထေႃးယေး ႁွင်ႉၶေးၶေးလီသဵင်ႈ ၼႃႇ။ တႆးပဵၼ် တႆးၼမ်ႉမၼ်းၵေႃႈလႆႈဝႃႈ မီးသြႃႇထဝ်ႈ ပိူၼ်ႈဢသၢၵ်ႈ 60 ပၢႆဢႃႉ 60 ပိူၼ်ႈၸႂ်ႉၼႆဝႃႈ ႁွင်ႉပၼ်ႇတိတ်ႉ ၽူဝ်ပၢႆႈမေးပၢႆႈၵေႃႈ မႃးၶိုၼ်းၵူႈၵေႃႉၼႆၶႃႈဝႃႈ လဵင်ႉၶဝ်ႈၵမ်ႈၽၵ်းၵမ်ႈႁႂ်ႈတႆႈၼႆဝႃႈ ၼႃႇ။ ၼႆၵေႃႈ ပေႃးၽႂ်သိုဝ်ႉၵေႃႈ တေပိၼ်ႉပၼ်ပႃးၵႃႈ တေပေႃႉပဵၼ်တူဝ်ၶွမ်း ႁႂ်ႈသူင်ႇပၼ်ၼိုင်ႈဢၼ်ၼိုင်ႈဢၼ် ၼိုင်ႈလုၵ်ႈၵေႃႈ ႁိုဝ်ၶႃႈ ၼိုင်ႈလုၵ်ႈၼႆႉ 100 ဝၢတ်ႇၼႃႇ ၼိုင်ႈလုၵ်ႈ 100 ဝၢတ်ႇ ၼိုင်ႈလုၵ်ႈ 100 ဝၢတ်ႇၼႃႇ။ မိူဝ်ႈဝႃးၵေႃႈ လႆႈမႃးၵေႃႈ မႃးဝၢၼ်ႈပလိၵ်ႈ ပဝ်ႇႁႂ်ႈပလိၵ်ႈၵီး 11 သုၵ်ႈ ဝၢၼ်ႈပလိၵ်ႈ ဢၼ်ပဝ်ႇပလိၵ်ႈၵီး 11 သုၵ်ႈႁေ သူင်ႇမဵတ်ႉတႃႇႁေ ၼင်ႈသမႃႇထိႁေ ၼမ်ႉမၢၵ်ႇႁေ တၢင်ႇသိၵ်ႉထိ ဢိင်သၢင်းၸႂ်ယဝ်ႉၼႃႇ လႆႈဝႃႈၵျူၵ်ႈဢေႃႈၶႃႈ။ ပေႃးၽႂ်မႃးသိုဝ်ႉၵႂႃႇၵေႃႈ ဢဝ်တိတ်းလူတ်ႉၵေႃႈလႆႈ ဢဝ်တိတ်းၵႃးၵေႃႈလႆႈ ဢဝ်တိတ်းႁိူၼ်းၵေႃႈလႆႈ ဢဝ်တိတ်းတီႈၼွၼ်းၵေႃႈလႆႈ ဢဝ်တိတ်းထူင်ငိုၼ်းၵေႃႈလႆႈ ဢဝ်တိတ်းမိုဝ်းထိုဝ်ၵေႃႈလႆႈၼႃႇ တိတ်းမိုဝ်းထိုဝ်ၵေႃႈလႆႈ မိုဝ်းထိုဝ်ၽႂ်မိုဝ်းထိုဝ်မၼ်းၶႃႈၼေႃႈ။ မၼ်းမီးၸၢတ်ႈၶျၢမ်းသႃႇ ယဝ်ႉၵေႃႈမီးပႄႉၸေး 24 ယဝ်ႉၵေႃႈမီး ဢွင်ႇပႃးၵူႈလႃးၼေႃႈ မဵတ်ႉတႃႇလီ မဵတ်ႉတႃႇလူင် ဢွင်ႇပႃးၵူႈလႃး ယဝ်ႉၵေႃႈမီးဢၢင်းပၼ်ႇတိုတ်ႉၸွမ်းၶႃႈၼေႃႈ။ 099 495 8975 063 517 9936 062 691 623 လီတင်းသၢမ်ပိူဝ်းၶႃႈ ၸႂ်ႉလႆႈတင်းသၢမ်ပိူဝ်းၶႃႈ ၸႂ်ႉလႆႈတင်းသၢမ်ပိူဝ်းၶႃႈ ၸႂ်ႉလႆႈ 088 283 6561 ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ ၵႅတ်ႉဢၢင်းၼႆႉ သူင်ႇမိူဝ်းပေႃႈထဝ်ႈသြႃႇသူႉဢႃႈ ဢဝ်ၵိမ်းႁႂ်ႈၵႅတ်ႉဢၢင်း ၵမ်းၵႂႃႇသူင်ႇၵၼ် ၼႆႉၶႃႈ ပဵၼ်ဢၢင်းမူၼ်း ဢၼ်ၼႆႉပဵၼ်မဵတ်ႉတႃႇၶႃႈ ဢၢင်းမဵတ်ႉတႃႇ မဵတ်ႉတႃႇပၼ်ႇတိုတ်ႉၼၼ်ႉၶႃႈၼႃႇ သႅင်ဢုင်သဵင်လီၶေးၶေးၼၼ်ႉၼႃႇ ႁွင်ႉၶမ်းမေႃလုၵ်ႈတဝ်ႈ ဢၼ်ဝႃႈၼၼ်ႉၼႃႇ ဢၼ်မိူဝ်ႈၵႆႈၼၼ်ႉၼႃႇ ဢၼ်ၼႆႉပဵၼ်ဢၢင်းၶႃႈ ယူႇၼႂ်းဢၢင်းၼႆႉၶႃႈ ယူႇၼႂ်းဢၢင်းၼႆႉ ပဵၼ်တူဝ်လိၵ်ႈတႆးၶႃႈၼႆႉ။ ပဵၼ်တူဝ်လိၵ်ႈတႆး ပဵၼ်ၸေး 24 ၵေႃႈ ပဵၼ်တူဝ်လိၵ်ႈတႆးဢႃႈ တူဝ်လိၵ်ႈတႆးမူတ်းဢႃႈ ပဵၼ်ၸေး 24 ၵေႃႈ ပေႃးဝႃႈ မိူဝ်ႈလဵဝ်ၼႆႉ တႆးပိူၼ်ႈႁဵတ်းပႃႇလိမႃးၼႃႇ ၵျွင်းပိတၵၢတ်ႈပၢင်လူင် ပိူၼ်ႈႁဵတ်းမႃးပႃႇလိ လိၵ်ႈတႆး 33 တူဝ်ၼၼ်ႉၼႃႇ ဢဝ်ပႃႇလိၼၼ်ႉၸႂ်ႉ ၼႆႉပဵၼ်တူဝ်လိၵ်ႈတႆးၶႃႈ။ တူဝ်ၵၼၢၼ်းၵေႃႈတႆး ၵႃႇထႃႇၵေႃႈတႆး ႁဝ်းဢဝ်လိၵ်ႈတႆးၸႂ်ႉ တႆးႁဝ်းတေလႆႈမီးပႃႇရမီႇ မီးဢမ်းၼၢတ်ႈ မီးၽုင်းတၼ်းၶူဝ်းၶိုၼ်ႈ မီးပႃႇရမီႇသုင်ၶိုၼ်ႈၼႃႇ။ မိူၼ်ပေႃးႁဝ်းဢဝ်လိၵ်ႈတႆးႁဝ်းၸႂ်ႉၼႆ ပိူၼ်ႈၵႂႃႇတႆႈတဵၼ်းၸူႇၵေႃႈပဵၼ်လိၵ်ႈတႆး တႆႈတဵၼ်းလၢပ်ႈၵေႃႈပဵၼ်လိၵ်ႈတႆး တႆႈတဵၼ်းမျွၵ်ႉၸတႃႇၵေႃႈပဵၼ်လိၵ်ႈတႆး ႁဝ်းၵေႃႈၽိုၵ်းဢဝ်လိၵ်ႈတႆးႁဝ်းတႅမ်ႈ။ ဢၼ် ပေႃးႁဝ်း ပေႃး ၶိုၼ်ႈဢၼ်ၼႆႉလႄႈ ပဵၼ်သတိၵ်ႉၵိူဝ်ႇၼႃႇ။ 094 296 6928 ဢၼ်ၼႆႉလီၶႃႈ။ 097 862 17625 ဢၼ်ၼႆႉၵေႃႈၸႂ်ႉလႆႈၶႃႈၼႃႇ။ ၼႂ်းၵႃႈၼႃႈၼႆႉ ႁဝ်းႁဵတ်းပပ်ႉပေႇတၢင်ႇၵလႃး တႆးတဵၼ်းဢၢင်းၼႃႇ ပပ်ႉၵႃႇထႃႇတႆး တဵၼ်းတႆး ဢၢင်းတႆး ၸိူဝ်းၼႆႉ ႁဝ်းၵေႃႈလူဝ်ႇပိၼ်ႇဢဝ်လိၵ်ႈမၢၼ်ႈၼၼ်ႉ မႃးပဵၼ်လိၵ်ႈတႆးႁဝ်း။ ၽႂ်လႂ်ႁဵတ်းပပ်ႉမႂ်ႇ ၽႂ်လႂ်ပေႃႉ ဢၼ်ပပ်ႉတဵၼ်းဢၢင်းမႂ်ႇ ပပ်ႉလိၵ်ႈမႂ်ႇၼႃႇ ၼႂ်းၵႃႈၼႃႈၼႆႉၼႃႇ ပႃႇလိၼႆႉ ယွၼ်းႁႂ်ႈသႂ်ႇပႃႇလိတႆးႁဝ်း။ မိူဝ်ႈၵူႈပွၵ်ႈ ႁဝ်းဢမ်ႇမီးပႃႇလိ ႁဝ်းၵေႃႈၸႂ်ႉပႃႇလိမၢၼ်ႈၼႃႇ။ တေႃႈလဵဝ်ၼႆႉ ႁဝ်းမီးပႃႇလိဢႃႈ ႁဝ်းၵေႃႈၸႂ်ႉပႃႇလိတႆးႁဝ်း။ ပႄႇၸေး 24 တီႈပွင်ႇမၼ်း ပွင်ႇဝႃႈႁိုဝ်ၶႃႈၼႆ တီႈပွင်ႇမၼ်းၶႅမ်ႉၼႃႇၶႃႈ။ တီႈပွင်ႇမၼ်းၶႅမ်ႉၼႃႇ မီးၶႃႈ ၼႂ်းယွၼ်းပဵၼ်တႆးၵေႃႉၶႃႈလႄႈ။ ပေႃးယွၼ်းပဵၼ်တႆးၵေႃႉၶႃႈ ၶႃႈဢဝ်လူင်းဝႆႉၼႂ်းၾဵတ်ႉပုၵ်ႉဢႃႈ ပႄႇၸေး 24 ၼႆႉ ႁေႇတုပတ်ႉၸယေႃးၼႆႉ ပွင်ႇဝႃႈႁိုဝ်ၼႆဢေႃႈ၊ ဢႃႇရမ်ႇမၼပတ်ႉၸယေႃး ပွင်ႇဝႃႈႁိုဝ်၊ ဢထိပတိပတ်ႉၸယေႃး ပွင်ႇဝႃႈႁိုဝ်ၼႆ မီးပဵၼ်ပႃႇလိ ယဝ်ႉၵေႃႈလိၵ်ႈတႆး၊ ပႃႇလိ ယဝ်ႉၵေႃႈလိၵ်ႈတႆး၊ ပႃႇလိထႅဝ် လိၵ်ႈတႆးထႅဝ်၊ ပႃႇလိထႅဝ် လိၵ်ႈတႆးထႅဝ် ၸိူင်ႉၼႆ မီးဝႆႉၶႃႈ။ ဢၼ် ပေႃးၶႂ်ႈႁူႉဢထိပ်ႉပႄႇၶႃႈ ပႄႇၸေး 24 လီၶႃႈ လီၵူႈမဵဝ်းၶႃႈ ပႄႇၸေး 24။ ဢလုၵ်ႈ သြႃႇယႃႉလွႆဢွင်ႇ ငူၺ်ႇဝုၼ်ႇ လု 6324 သႄႉထႃးမလႃး ဢၼု ဝႆႉတၢင်းၼႃႈ ဝႆႉတၢင်းၼႃႈ ဝႆႉတၢင်းၼႃႈၶႃႈ ဝႆႉတၢင်းၼႃႈသုတ်းသုတ်း ဢသႄႉသူင်းမႃး ထႃးပႃႇၶႃႈမႃး ဝႆႉတၢင်းၼႃႈၶႃႈ ဝႆႉတၢင်းၼႃႈသုတ်းသုတ်း ဝႆႉတၢင်းၼႃႈ တၢင်းၼႃႈသီႇတူဝ်ၼႃႇ တၢင်းၼႃႈသီႇတူဝ် ၼၼ်ႉၼႃႇ ႁွႆးပေႃႇသႃႇၵႅတ်ႉၼၼ်ႉၼႃႇ မိူဝ်ႈဝႃး ၵႅတ်ႉယႃႇႁႂ်ႈတိူဝ်ႉ ဢၢင်ႈ 6324 ၸႂ်ႈၶႃႈ 6324 ဢၼ်ၼႆႉ လႆႈငိုၼ်းလီ မဵတ်ႉတႃႇလီ ယဝ်ႉၵေႃႈ လႆႈၵၢၼ် လႆႈၵၢၼ်တႃႇသေႇ ဢမ်ႇတူၵ်းၵၢၼ်ယဝ်ႉ ဢမ်ႇတူၵ်းၵၢၼ်ဢႃႈ ၵၢၼ်ငၢၼ်းဢမ်ႇတူၵ်းဢႃႈ ပေႃးမီးၼႆတႄႉ။ ပေႃးသိုဝ်ႉတၢင်ႇတီႈဢမ်ႇလႆႈၵေႃႈ မႃးသိုဝ်ႉတီႈပေႃႈသြႃႇၼႆႉၶၢႆဢႃႈ။ 062137785 မႂ်ႇၶႃႈ။ 0995949145 2 ၸႂ်ႈလႄႈၶႃႈ။ ႁႄႇလူဝ်ႇၶႃႈ။ ႁႄႇလူဝ်ႇၶႃႈ။ ဢၼ်ပဵၼ်ပိူဝ်ႇဝၼ်းတုၵ်ႉၶေႃးၶႃႈ။ ဢေႃႈ ၵမ်းၼႃႈ ၵမ်း ပေႃႈသြႃႇထူဝ်းၶိုၼ်းၼႃႈ တိုၵ်ႉထၢႆႇထွတ်ႈသူတ်းယူႇ။ 0932969960 ႁႃမႂ်ႇၶႃႈ။ ဢေႃႈၶႃႈ။ 0659628582 ဢၼ်ၼႆႉလီဢႃႈ။ 58 ၼႆႉၵေႃႈ ပဵၼ်ၵူၼ်းလၵ်းလႅမ်ၼႃႇၼႃႇ၊ 58 ၼႆႉ လၵ်းလႅမ်ၼႃႇ။ 58 ၼႆႉ ပဵၼ်ပုၼ်ႈတႃႇၵူၼ်းၸၢႆးၸႂ်ႉၵူၺ်း၊ ပၼ်ၵူၼ်းၸၢႆးၸႂ်ႉ 58 ၼႆႉ။ ပေႃးမႄႈယိင်းတႄႉ ဢမ်ႇလႅပ်ႈ။ ပေႃးမႄႈယိင်းၸႂ်ႉ တေပဵၼ်မႄႈယိင်းမေႃလႅၼ်ၼႃႇ၊ မႄႈယိင်းၸၢင်ႈလႅၼ်၊ ဢီႈသင်ၵေႃႈလႅၼ်မူတ်းဢႃႈ။ 0993569343 ၸႂ်ႈလႄႈၶႃႈ။ 0946597233။ ၸႂ်ႉၵႂႃႇတၢၼ်ႇတၢၼ်ႇ ပေႃးမီးငိုၼ်းၵေႃႈ သိုဝ်ႉဢၼ် ၵူၼ်းမီးတူဝ်ၼပ်ႉ 2772 ၼႆႉ ႁႃလႆႈငိုၼ်းယူႇ။ ပေႃးႁႃလႆႈငိုၼ်းမႃးၵေႃႈ လူင်းတိုၼ်းၶိုၼ်း၊ ပေႃးႁႃလႆႈငိုၼ်းမႃး ၸၢႆႇၶိုၼ်း၊ ပေႃးႁႃလႆႈမႃး လူင်းတိုၼ်းၶိုၼ်း ႁဵတ်းၼႆ မၼ်းမီးငိုၼ်းလိူဝ်။ ၵူၺ်းၵႃႈ ပဵၼ်ငိုၼ်းလူင်းတိုၼ်း မၼ်းဢဝ်ၶႃႈသႂ်ႇဝႆႉၼႂ်းၶူဝ်းၶွင်တီႈလဵဝ်။ ပေႃးလႆႈတူဝ်ငိုၼ်းမႃး ၵႂႃႇသိုဝ်ႉၼၼ်ႉ ၵႂႃႇသိုဝ်ႉၼၼ်ႉ သိုဝ်ႉမဵဝ်း သိုဝ်ႉမဵဝ်း သိုဝ်ႉၼၼ်ႉ သိုဝ်ႉၼၼ်ႉ ႁဵတ်းၵေႃႈ ပဵၼ်ဝႆႉၶူဝ်းၶွင်ဢႃႈ မၼ်းမီးဝႆႉငိုၼ်း။ 0629434322 ၸႂ်ႈလႄႈၶႃႈ။ ပိူဝ်ႇၼႆႉ ပုၼ်ႈတႃႇၵူၼ်းယိင်းၵူၺ်း ၵူၼ်းၸၢႆးယႃႇပေၸႂ်ႉ။ 25137784 3 ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ။ မီးပီႈၼွင်ႉၵိုတ်းၵႂႃႇ ၶႃႈယၢမ်းၵႂႃႇ မၼ်းတဵင်ႈပိူၼ်ႈၵိၼ်ၶဝ်ႈၵိၼ်ၼမ်ႉမႃးၵႃႈ ၵိၼ်ၶဝ်ႈၵိၼ်ၼမ်ႉၵွၼ်ႇၶႃႈၼေႃႈ။ ပေႃးၼႆၵေႃႈ ၵၢင်ဝၼ်းတဵင်ႈဢႃႈ။ 59491452။ ၸႂ်ႉလႆႈၶႃႈ ၸႂ်ႉလႆႈၼႃႇ။ ၸႂ်ႉလႆႈၶႃႈ 09959491452။ ၸႂ်ႉလႆႈ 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 ၸႂ်ႉလႆႈၶႃႈ။ တႄႇဝႃႈ ပေႃးၶႂ်ႈမီးငိုၼ်းၼႆ လူဝ်ႇပႃးႁူၵ်း 36 46 56 96 ၼႃႇ။ ပေႃးၶႂ်ႈမီးငိုၼ်း ပေႃးၶႂ်ႈပဵၼ်ၵူၼ်းမီးငိုၼ်းၼႆ လူဝ်ႇပဵၼ်တူဝ်ငိုၼ်း 26 36 46 56 66 69 62 63 64 65 66 68 69 28 82 24 42 789 289 ၸိူင်ႉၼႆ မီးငိုၼ်း 1689 ၸိူင်ႉၼႆၼႃႇ။ ပေႃးၶႂ်ႈႁႂ်ႈမီးငိုၼ်းၵေႃႈ ႁႂ်ႈပႃးတူဝ်ငိုၼ်းၶႃႈ။ 09988249365 ဢၼ်ၼႆႉလီၶႃႈ လီၶႃႈ။ ဢၼ်ၼႆႉၵေႃႈမီး 824 ၼႃႇ၊ 824 ၼႆႉ ပဵၼ်တူဝ်ၼပ်ႉ ၵႆႉၵႆႉလႆႈ ၵႆႉၵႆႉလႆႈငိုၼ်း ငၢႆႈငၢႆႈဢႃႈ ၼႃႇ လႆႈငိုၼ်းၵွၼ်ႈ လႆႈငၢႆႈငၢႆႈ။ 0946591233 ဢၼ်ၼႆႉႁႃမႂ်ႇၶႃႈ။ 0886469529 ၸႂ်ႈလႄႈၶႃႈ။ ၵျေးၸူး ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ ပဵင်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ။ တူဝ်ၼပ်ႉဢၼ်ပၼ်မိူဝ်ႈၼႆႉၼႆႉ 895 598 ၼႆႉ ႁႃငိုၼ်းၵေႃႈလႆႈ ႁႃငိုၼ်းၵေႃႈလႅတ်း ယဝ်ႉၵေႃႈပဵၼ်ၵူၼ်းမီးၸီးၵၢၼ်းလီ မီးပၵ်းပိူင်လီ မီးပၵ်းပိူင်ၶႅမ်ႉ ယဝ်ႉၵေႃႈ ပေႃးလႆႈငိုၼ်းမႃးၵေႃႈ မေႃဝၢင်းၽႅၼ် မေႃပူၵ်းပွင် မေႃၸတ်းၵၢၼ် ယဝ်ႉၵေႃႈပဵၼ်ၵူၼ်းမီးငိုၼ်း ယဝ်ႉၵေႃႈပဵၼ်ၵူၼ်းႁႃငိုၼ်းလႅတ်း ယဝ်ႉၵေႃႈပဵၼ်ၵူၼ်းမီးငိုၼ်းၼမ် ယဝ်ႉၵေႃႈပဵၼ်ၵူၼ်းၵဵပ်းငိုၼ်းၵႄႇၼႃႇ ၶႅမ်ႉဢႃႈ။ 0902747095 ႁႃမႂ်ႇၶႃႈ ႁႃမႂ်ႇၶႃႈ။ ဢူဝ်ႇၶေႇ ဝၼ်းၼႆႉၵေႃႈ ၸူမ်းမၼ်းၼႃႇ ၶွပ်ႈၶုၼ်း ၶွပ်ႈၸႂ်ၶႃႈ ၶွပ်ႈၸႂ် ၶွပ်ႈၸႂ်ၵူႈၵေႃႉၵူႈၸဝ်ႈၶႃႈၼႃႇ။ 0935243262 ဢၼ်ၼႆႉလီဢႃႈ ၶႅမ်ႉမႃးၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၵူႈၵေႃႉၵူႈၸဝ်ႈၶႃႈၼႃႇ ယိၼ်းၸူမ်းၶႃႈ။ တီႈလႆႈႁဵတ်းၵေႃႉၵၼ် လႆႈႁဵတ်းၵေႃႉၵၼ် လႆႈလႅၵ်ႈလၢႆႈတၢင်းႁူႉပၼ်ၵၼ်ၶႃႈၼေႃႈ။ ဢဝ်တူဝ်ၼပ်ႉ လွင်ႈႁႅင်းထၢတ်ႈတူဝ်ၼပ်ႉ လွင်ႈႁႅင်းထၢတ်ႈတူဝ်ၼပ်ႉ ပုၼ်ႈတႃႇဢဝ်ၵႂႃႇၸႂ်ႉတိုဝ်းၼႃႇ ၸႂ်ႉတိုဝ်းတီႈလႂ်ၵေႃႈလႆႈ ဢဝ်ပဵၼ်မၢႆလူတ်ႉ မၢႆၵႃး မၢႆႁိူၼ်း မၢႆၽူင်းၼႃႇ ဢဝ်ႁဵတ်းပဵၼ်မၢႆၸၢၵ်ႈလၢတ်ႈ မၢႆႁိူၼ်း မၢႆလူတ်ႉ မၢႆၵႃး မၢႆႁိူၼ်း မၢႆယေးၵေႃႈ ပေႃးႁဝ်းႁူႉတီႈပွင်ႇမၼ်း ႁဝ်းၵေႃႈတေလႆႈလိူၵ်ႈၸႂ်ႉတူဝ်ၼပ်ႉဢၼ်လီမၼ်းၼႃႇ။ ႁဝ်းတေႁဵတ်းသင်ၵေႃႈယဝ်ႉ လိူၵ်ႈတူဝ်ၼပ်ႉလီလီၼႃႇ မၼ်းတေပဵၼ်ၽွၼ်းလီပုၼ်ႈတႃႇသုၼ်ႇတူဝ်သူၸဝ်ႈၵူၺ်းၼႃႇ ပုၼ်ႈတႃႇသူၸဝ်ႈလႆႈလီၼၼ်ႉၶႃႈ။ ၶႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်း ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ။ ယွၼ်းသူးႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။